မႂ်ႇသုင်ၶႃႈ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉ ၵူၼ်းမိူင်းတႆးၶဝ် ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်းၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 12 ဝၼ်း လိူၼ်ထူၼ်ႈ 6 ပီ 2025 ၼႆႉၶႃႈၼေႃႈ။ ပီတႆးၶႃႈ 2019 ၼီႈ လိူၼ် 7 လွင် 2 ၶမ်ႈ ပဵၼ်ဝၼ်းၽတ်းၼႆႉၶႃႈ။ ႁူပ်ႉထူပ်းၸွမ်းၶႃႈ ၸၢႆးၶမ်းလၢဝ် ၼႂ်းၶၢဝ်းယၢမ်းၵၢင်ၶမ်ႈၼႆႉၶႃႈၼေႃႈ။ ဢမ်ႇလႆႈမႃးႁူပ်ႉမႃးၺႃးၵၼ်ၼႆႉၵေႃႈ မီးလၢႆၶမ်ႈယဝ်ႉၼႆႉၶႃႈၼေႃႈ။ မိူဝ်ႈလဵဝ်ၼႆႉၵေႃႈ ၼႂ်းမိူင်းတႆး ၼႂ်းမိူင်းထႆး လၢႆတီႈလၢႆတၢင်းၼႆႉၶႃႈၼေႃႈ ၵေႃႈပိူဝ်ႈဝႃႈ ထိုင်မႃးၶၢဝ်းၾႃႉၶၢဝ်းၾူၼ်ယဝ်ႉၼႆ ႁႂ်ႈပီႈၼွင်ႉၶဝ် သတိလွင်ႈၵႂႃႇလွင်ႈမႃးၼႆႉၶႃႈၼေႃႈ။ ၵေႃႈပိူဝ်ႈဝႃႈ ၾႃႉၾူၼ်ယႃႇသီႇ မိူဝ်ႈလဵဝ်ၼႆႉ ၶၢဝ်းၼႆႉမၼ်းႁႅင်းၼႆႉၶႃႈၼေႃႈ။ မိူၼ်ၸိူင်ႉၼင်ႇ ဝဵင်းမွၵ်ႇမႆႇၶႃႈၼေႃႈ၊ ဝဵင်းမွၵ်ႇမႆႇၼႆႉ ၼမ်ႉယုမ်းၶႃႈၼေႃႈ၊ ၼမ်ႉယုမ်းၼွင်းၶႃႈၼေႃႈ၊ ၼမ်ႉႁူၺ်ႈၼမ်ႉပႃႇ လႆလူင်းႁေလႄႈ ထူမ်ႈဝဵင်းမွၵ်ႇမႆႇၵႂႃႇ မိူဝ်ႈၼႆႉၶႃႈၼေႃႈ။ ပီႈၼွင်ႉမွၵ်ႇမႆႇႁဝ်းၶဝ်ၼႆႉၵေႃႈ ပဵၼ်ဢၼ်တုၵ်ႉၶၶၢၼ်ၸႂ်ၼႆႉၶႃႈၼေႃႈ။ ၵေႃႈပိူဝ်ႈဝႃႈ ၼမ်ႉထူမ်ႈဝဵင်းမွၵ်ႇမႆႇၼႆႉၶႃႈၼေႃႈ။ ပီႈၼွင်ႉၶဝ် ၼႂ်းမိူင်းတႆး ၵူႈတီႈတီႈလႄႈသင် ၼႂ်းမိူင်းထႆးလႄႈသင် ၵူႈတီႈၵူႈတၢင်းၼၼ်ႉ ႁႂ်ႈသတိလွင်ႈၽေးၼမ်ႉထူမ်ႈၵၼ်သေၵမ်းၼႆႉၶႃႈၼေႃႈ။ ယဝ်ႉၵေႃႈ မိူဝ်ႈၼႆႉၵေႃႈ တီႈမိူင်းဢိၼ်းတီးယႃးၼႆႉၶႃႈၼေႃႈ၊ တီႈမိူင်းဢိၼ်းတီးယႃးၼႆႉ ႁိူဝ်းဝိၼ်လူင်တူၵ်းၼႆႉၶႃႈၼေႃႈ၊ ႁိူဝ်းဝိၼ်လူင်တူၵ်း ၵူၼ်းတၢႆၵႂႃႇတီႈ 224 ၵေႃႉၼႆႉၶႃႈၼေႃႈ၊ 224။ ႁိူဝ်းဝိၼ်လူင်တူၵ်း တီႈႁိမ်းၵႂၢင်းႁိူဝ်းဝိၼ်ၼႆႉၶႃႈၼေႃႈ။ ၵေႃႈပိူဝ်ႈဝႃႈ ႁိူဝ်းဝိၼ်ၼႆႉၵေႃႈ ၸႂ်ႉဢႃႇယုၵၢၼ်ၸႂ်ႉငၢၼ်းမႃး တင်းႁိုင်တင်းႁီးယဝ်ႉၼႆ ၶိူင်ႈမၼ်းလူႉလႅဝ်ၵႂႃႇၼႆႉၶႃႈၼေႃႈ။ တူၵ်းသႂ်ႇႁိူၼ်းတိုၵ်းတိုၵ်းၵေႃႈ လႆႈလူႉၵွႆၵႂႃႇပဵၼ် သၢမ်လင်ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ၵူၼ်းတၢႆၵႂႃႇတီႈ 224 ၵေႃႉၼႆႉၶႃႈၼေႃႈ။ ပဵၼ်ၶၢဝ်ႇငၢဝ်းသဝ်ႈမွင်ၸႂ် ၼိူဝ်ၵမ်ႇၽႃႇတႄႉတႄႉၼႆႉၶႃႈၼေႃႈ။ ယဝ်ႉၵေႃႈ ထႅင်ႈတၢင်းတပ်ႉသိုၵ်းတဢၢင်း TNLA ၶႃႈၼေႃႈ လွင်ႈတႃႇတေတေႃႉၵုၼ်ႇၵႃႉတၢင်းၶၢႆ ၶဝ်ႈၵႂႃႇတၢင်းၼႂ်းမိူင်းတႆးပွတ်းႁွင်ႇ ၶိုၼ်ႈၵႂႃႇၼႂ်းမိူင်းၶႄႇၼၼ်ႉၶႃႈၼေႃႈ။ လွင်ႈတႃႇတေသႂ်ႇၶွၼ်ႇသၢင်ႈၶွၼ်ႇၼၼ်ႉၼႃႇ တီႈပၢၵ်ႇႁႃႈလၵ်းၼၼ်ႉ ႁႂ်ႈသႂ်ႇတၢင်းဢွၼ်ႊလၢႆႊဢဝ်ၼႆၶႃႈၼေႃႈ။ ႁႂ်ႈဢူၼ်းငိုၼ်းပၼ်ၵၼ်တၢင်းၾူၼ်းတၢင်းဢွၼ်ႊလၢႆႊၼႆၶႃႈၼေႃႈ။ ၼႆႉၵေႃႈ ပဵၼ်ၶၢဝ်ႇငၢဝ်းဢၼ်ၼိုင်ႈၶႃႈ။ ယဝ်ႉၵေႃႈ တၢင်းတပ်ႉသိုၵ်းတႆးလႅင်ၶႃႈၼေႃႈ လႄႈတင်း KIA ၶဝ်ပဵၼ်ပၢင်တိုၵ်းၵၼ်ၼႆၶႃႈၼေႃႈ။ KIA ၶဝ်ၵေႃႈ ဝႃႈသိုၵ်းတႆးလႅင်ၼႆႉ တူင်ႉၼိုင်ၵၢၼ်သိုၵ်းၼႆသေလႄႈ မႃးႁႃပိုတ်းယိုဝ်း တပ်ႉသိုၵ်းတႆးလႅင်ႁဝ်းၶႃႈၼႆၶႃႈၼေႃႈ၊ တပ်ႉသိုၵ်း KIA ၶႃႈၼေႃႈ။ ၼႆႉၵေႃႈ ပဵၼ်ပၢင်တိုၵ်းၵၼ်ၵႂႃႇထႅင်ႈၼႆၶႃႈၼေႃႈ။ ၵူၺ်းၵႃႈဝႃႈ ၶဝ်ၵေႃႈဢမ်ႇပေႉ တပ်ႉသိုၵ်းၸိုင်ႈတႆးႁဝ်းၶႃႈၼင်ႇၵဝ်ႇၼႆၶႃႈၼေႃႈ၊ တႆးလႅင်ၼႆႉၵေႃႈၶႃႈၼႃႇ။ ယဝ်ႉၵေႃႈ တၢင်းမိူင်းၵမ်ႇပူးၶျႃးၼႆၶႃႈၼေႃႈ၊ မိူင်းၵမ်ႇပူးၶျႃး မိူင်းၵမ်ႇပူးၶျႃးၼႆႉၵေႃႈ ၶဝ်ၶႂ်ႈလႆႈလိၼ်မိူင်းထႆးၼႆၶႃႈ တႃႇသီႇဢွင်ႈတီႈၼႆၶႃႈၼေႃႈ။ ပရႃသၢတ်ႇတႃမိူၼ်ထူမ်ၼႆၶႃႈၼေႃႈ၊ ယဝ်ႉၵေႃႈ ပရႃသၢတ်ႇတႃမိူၼ်တူတ်း ပရႃသၢတ်ႇတႃၵႂၢႆး လႄႈ သၢမ်လဵမ်ႇမရၵူတ်ႉ ဝႃႈဢၼ်ဢမ်းၽိူဝ်းသွင်ႇပူၵ်ႇၼႆၶႃႈၼေႃႈ။ ဢၼ်ၼႆႉၵေႃႈ ၵၢၼ်သိုၵ်းၵၢၼ်မိူင်းၵၼ်ၵေႃႈ ၶဵင်ႈၶႅင်ၵၼ်ယဝ်ႉသေတႃႉၼႆၵေႃႈ မိူဝ်ႈလဵဝ် မိူၼ်ႁၢင်ႈမၼ်း ဢူၼ်ႈဢွၼ်ႇလူင်းၵႂႃႇ ၶီႈၶၢႆးလူင်းၵႂႃႇသေတႃႉၼႆၵေႃႈ ၶီႈၶၢႆးတႄႉၼႆၶႃႈၼေႃႈ။ ၵွပ်ႈပိူဝ်ႈသင်လႄႈ မၼ်းၶီႈၶၢႆးလူင်းၵႂႃႇၼႆ ၵွပ်ႈပိူဝ်ႈဝႃႈ သိုၵ်းၵမ်ႇပူးၶျႃးၶဝ်ၵေႃႈ ထွႆၶဝ်ႈၵႂႃႇၶႂ်ႈၶိုၼ်း ၼႂ်းပိုၼ်ႉတီႈၶဝ်သေ ဢၼ်ၶဝ်မႃးၶုတ်းလုၵ်ႈထႅၼ်ႈ လုၵ်ႈပရူၺ်ႇၼၼ်ႉၶႃႈၼေႃႈ၊ ပိူၼ်ႈႁွင်ႉဝႃႈ ၶူးလႅတ်ႇၼႆၶႃႈၼႃႇ၊ ၵႂၢမ်းထႆးႁွင်ႉဝႃႈ ၶူးလႅတ်ႇၼၼ်ႉ ၶဝ်ၵေႃႈမႄးထူမ်ၶိုၼ်းပၼ်ယဝ်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ၵူၺ်းၵႃႈ ၶဝ်ထွႆၵႂႃႇယဝ်ႉသေတႃႉၼႆၵေႃႈ ႁုၼ်းသဵၼ်းၶႃႈၼေႃႈ ဢၼ်ပဵၼ် ႁူဝ်ပဝ်ႈသၽႃးၶွင်မိူင်းၵမ်ႇပူးၶျႃးၵေႃႈဝႃႈ ဢမ်ႇၸႂ်ႈထွႆတႄႉၼႆ ထွႆႁႂ်ႈမီးပรับยุทธศาสตร์ ยุทธวิธีการรบၼႆၶႃႈၼေႃႈ။ ဢမ်ႇၸႂ်ႈထွႆတႄႉၼႆၶႃႈဝႃႈ ထွႆႁႂ်ႈၵေႃႈ မိူၼ်ၸိူင်ႉၼင်ႇဝႃႈ တေဝၢင်းၽႅၼ်ထႅင်ႈတၢင်ႇမဵဝ်း တေၶဝ်ႈယိုတ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ ပႆႇယဝ်ႉပႆႇတူဝ်ႈၼႆၶႃႈၼေႃႈ လွင်ႈၶဵင်ႈၶႅင်ၵၢၼ်သိုၵ်းၵၼ် တီႈလႅၼ်လိၼ်ၵမ်ႇပူးၶျႃးၶႃႈၼေႃႈ။ ယဝ်ႉၵေႃႈ ၶဝ်ၵေႃႈတေဢဝ်လွင်ႈၼႆႉႁေ ၵႂႃႇတၢင်ႇၼိူဝ်လုမ်းၵမ်ႇၽႃႇ လုမ်းတြႃးၵမ်ႇၽႃႇၼႆၶႃႈၼေႃႈ။ ဢၼ်တီႈၶဝ်ဝႃႈ မၼ်းပဵၼ်ၶွင်ၶဝ် ပဵၼ်လႅၼ်လိၼ်ၶဝ်ၼႆၶႃႈၼေႃႈ ပဵၼ်ၼႂ်းလိၼ်မိူင်းၶဝ်ၼႆၶႃႈဝႃႈ ပရႃသၢတ်ႇတႃမိူၼ်ထူမ် ပရႃသၢတ်ႇတႃမိူၼ်တူတ်း ပရႃသၢတ်ႇတႃၵႂၢႆး လႄႈ သၢမ်လဵမ်ႇမရၵူတ်ႉၼႆႉ ၶဝ်တေဢဝ် တႃႇႁဵတ်းလိၵ်ႈႁႅဝ်တၢင်ႇၵႂႃႇ တီႈယိုၼ်ႈၵႂႃႇတၢင်းလုမ်းၵမ်ႇၽႃႇၼႆၶႃႈၼေႃႈ။ ပေႃးဝၼ်းထီႉ 14 ၼႆႉၵေႃႈ တေပဵၼ်ပၢင်ၵုမ်ၵၼ်လွင်ႈလႅၼ်လိၼ်ၼႆၶႃႈ တီႈၼႂ်းမိူင်းၵမ်ႇပူးၶျႃးၼႆၶႃႈၼေႃႈ လိူၼ်ၼႆႉၶႃႈၼေႃႈ မိူဝ်ႈႁိုဝ်းယဝ်ႉၶႃႈ။ ၼႆႉၵေႃႈ တေဢုပ်ႇၵၼ်ၵႂႃႇလႆႈမွၵ်ႈၵႃႈႁိုဝ်တႄႉ ပႆႇႁူႉ။ ၵူၺ်းၵႃႈ ၵမ်ႇပူးၶျႃးၶဝ်တႄႉ ဢမ်ႇပႆႇၸူးၼႆၶႃႈၼေႃႈ၊ တေၵႂႃႇယိုၼ်ႈလုမ်းတြႃးၵမ်ႇၽႃႇၼႆၶႃႈၼေႃႈ။ ၵူၺ်းၵႃႈ တၢင်းမိူင်းထႆးတႄႉၵေႃႈ ပိူၼ်ႈဢမ်ႇႁပ်ႉလုမ်းတြႃးၵမ်ႇၽႃႇၼႆၶႃႈၼေႃႈ။ ၵႂႃႇတေႃႇသူႈၶတီႇၵၼ် ၼႂ်းလုမ်းတြႃးၵမ်ႇၽႃႇၼႆႉ မီးတႄႉ သုမ်းၵပ်းသုမ်းၵူၺ်းၼႆၶႃႈဝႃႈ ပီႈၼွင်ႉထႆးၶဝ်ဝႃႈၶႃႈၼေႃႈ။ ၵႂႃႇသူႈသွင်ပွၵ်ႈၵေႃႈ သုမ်းတင်းသွင်ပွၵ်ႈၼႆၶႃႈၼေႃႈ။ သုမ်းပၼ် ၽြႃးဝိႁၢၼ်ႁေၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၽြႃးဝိႁၢၼ်ၼႆႉၵေႃႈ မိူဝ်ႈတၢင်းမၼ်းပဵၼ်ၼႂ်းလိၼ်မိူင်းထႆးၼႆၶႃႈၼေႃႈ။ မိူဝ်ႈဢင်းၵိတ်ႉၶဝ် မိူဝ်ႈၾရင်ႇသဵတ်ႈၶဝ် မႃးဢုပ်ႉမိူင်းၵမ်ႇပူးၶျႃးၼၼ်ႉၶႃႈၼႃႇ မိူင်းၶမဵၼ်ၼႆႉ ပႃႇသၢတ်ႇၽြႃးဝိႁၢၼ်ၼႆႉ ပဵၼ်ၼႂ်းၽႅၼ်ႇလိၼ်ထႆးၼႆၶႃႈၼေႃႈ။ ပိူၼ်ႈတေဢဝ်ၼႅဝ်းသၼ်ပၼ်ၼမ်ႉၼႆၶႃႈဝႃႈ။ ပိူၼ်ႈဢဝ်လွႆမၼ်းဝႃႈၼၼ်ႉၶႃႈၼေႃႈ။ ပေႃးၽၢႆႇၼႂ်းလွႆၼႆႉ တေပဵၼ်မိူင်းၵမ်ႇပူးၶျႃး၊ ပေႃးၽၢႆႇပုၼ်ႉလွႆၼႆႉ တေပဵၼ်မိူင်းၵမ်ႇပူးၶျႃး၊ ၽၢႆႇၼႂ်းလွႆၼႆႉ တေပဵၼ်မိူင်းထႆးၼႆ ပိူၼ်ႈဢဝ်လွႆမၼ်းဝႃႈၶႃႈၼေႃႈ။ ပိူၼ်ႈဢဝ်လွႆမၼ်းဝႃႈၼႆ ပေႃးၼမ်ႉၽူၼ်တူၵ်းမႃးၼႆၶႃႈဝႃႈ၊ ပေႃးၼမ်ႉၽူၼ်တူၵ်းမႃးၼႆ ၼမ်ႉၽူၼ်လႆၵႂႃႇတၢင်းလႂ်ၵေႃႈ ပဵၼ်မိူင်းၼၼ်ႉၼႆၶႃႈၼေႃႈ။ ပေႃးဝႃႈလွႆၼႆႉ မၼ်းပဵၼ်တႄးဝႆႉၶႃႈၼႃႇ။ ပေႃးၼမ်ႉၽူၼ်ၼႆႉ လႆလူင်းမႃးတၢင်းမိူင်းထႆးၵေႃႈ ပိူၼ်ႈႁွင်ႉဝႃႈပဵၼ်မိူင်းထႆး၊ ပေႃးၼမ်ႉၽူၼ်လႆလူင်းၵႂႃႇတၢင်းမိူင်းၵမ်ႇပူးၶျႃးၼႆၵေႃႈ ပဵၼ်တီႈလိၼ်ၵမ်ႇပူးၶျႃးၼႆၶႃႈဝႃႈ။ ပိူၼ်ႈၶိတ်ႇသဵၼ်ႈဝႆႉ ၼႅဝ်းသၼ်ပၼ်ၼမ်ႉၼႆၶႃႈၼေႃႈ။ ပိူၼ်ႈႁဵတ်းၼၼ်ၶႃႈဝႃႈ။ မိူဝ်ႈပၢၼ်ၾရင်ႇသဵတ်ႈၶဝ်မႃးဢုပ်ႉမိူင်းပုၼ်ႉၶႃႈၼႃႇ၊ မိူဝ်ႈပၢၼ်ဢင်းၵိတ်ႉၶဝ်ၸိူဝ်းၼႆႉ မိူၼ်ၸိူင်ႉၼင်ႇ လႅၼ်လိၼ်တႆးထႆးႁဝ်းၶႃႈၸိူဝ်းၼႆႉၵေႃႈ ပိူၼ်ႈႁဵတ်းၼၼ်ၶႃႈဝႃႈၼႃႇ။ ဢၼ်မိူဝ်ႈလဵဝ်ၼႆႉ ဢၼ်တီႈဝႃႉၶဝ် ဝႃႉၶဝ်ၼႆႉ ပူၼ်ႉပႅၼ်လႅၼ်လိၼ်မိူင်းထႆးၶဝ်မႃးၼႆႉၵေႃႈ ပေႃးဢဝ်ပၢၼ်ဢင်းၵိတ်ႉၶဝ် ၽႄမႅင်ႇတီႈလိၼ်မိူင်းၵၼ်ၼၼ်ႉၼႆ ဝႃႉၶဝ်ၼႆႉ ပူၼ်ႉပႅၼ်ၶဝ်မႃးၼႆ ဝႃႉၶဝ်ၼႆႉ လူဝ်ႇယူႇတၢပ်ႈလွႆၽၢႆႇတၢင်းပုၼ်ႉၼႆၶႃႈဝႃႈ။ ၼႆႉသမ်ႉၶၢမ်ႈလွႆမႃး ႁႅဝ်မႃးတင်ႈတပ်ႉၽၢႆႇၼႆႉ ၼႆႉပူၼ်ႉမႃးလႅၼ်လိၼ်မိူင်းထႆးၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၵူးၵိူဝ်ႇ မိူဝ်ႈလဵဝ်ၼႆႉ မၼ်းတေမီးဝႆႉၶႃႈၼေႃႈ၊ မၼ်းတေမီးဝႆႉ ဢီႈသင်ၶႃႈလႃႇ ၵူးၵိူဝ်ႇ မိူဝ်ႈလဵဝ်ၼႆႉ မၼ်းတေမီးဝႆႉ သဵၼ်ႈၶိတ်ႇၼၼ်ႉၶႃႈၼႃႇၼေႃႈ။ လႅၼ်လိၼ်ၽႂ် လႅၼ်လိၼ်ၽႂ်ၼႆ ပိူၼ်ႈတေၶိတ်ႇဝႆႉဢႃႈ။ လႅၼ်လိၼ်ထႆးၼႆ လႅၼ်လိၼ်မၢၼ်ႈၼႆ လႅၼ်လိၼ်လၢဝ်း ၵမ်ႇပူးၶျႃးၼႆ ၼႆ မၼ်းတေမီးဝႆႉႁဵတ်းၼၼ်ယဝ်ႉၶႃႈၼေႃႈ။ မၼ်းဢမ်ႇလႅၼ်ပိူၼ်ႈလႆႈယဝ်ႉၼႆၶႃႈ မိူဝ်ႈလဵဝ်ၼႆႉၶႃႈၼႃႇ။ မိူဝ်ႈၵူႈပွၵ်ႈတႄႉ ၶႂ်ႈလႅၼ်ၵေႃႈ မၼ်းတေလႅၼ်လႆႈဢႃႈ ၼႂ်းတီႈမိူင်းႁဝ်း တီႈလိၼ်ႁဝ်း ႁဵတ်းၼႆႁႃႉ လၢမ်းၽၢမ်းဝႃႈဝီႈၵၼ်ၼၼ်ႉၶႃႈၼႃႇၼေႃႈ။ မိူဝ်ႈလဵဝ်ၼႆႉတႄႉ မၼ်းၵေႃႈဢမ်ႇလႅၼ်လႆႈၸိူင်ႉၼၼ်ယဝ်ႉၼႆၶႃႈၼေႃႈ။ ၵူၺ်းၵႃႈ မိူဝ်ႈလဵဝ်ၼႆႉ တင်းပီႈၼွင်ႉထႆးၶဝ်တႄႉၵေႃႈ ပိူၼ်ႈဢမ်ႇယွမ်းၶႃႈၼေႃႈ။ ၶႃႈတူၺ်းတႄႉ ပိူၼ်ႈဢမ်ႇလႅပ်ႈယွမ်းၶႃႈ။ ၽၢႆႇသိုၵ်းၶဝ်ၵေႃႈဢမ်ႇယွမ်းၶႃႈၼေႃႈ။ ယဝ်ႉၵေႃႈ ၽၢႆႇၵူၼ်းမိူင်းၵေႃႈဢမ်ႇယွမ်း၊ ၽၢႆႇၵၢၼ်မိူင်း မၢင်ၸုမ်းၵေႃႈၶႂ်ႈယွမ်း ၶမဵၼ် မၢင်ၸုမ်းၵေႃႈဢမ်ႇၶႂ်ႈယွမ်းၶႃႈၼေႃႈ။ ၸုမ်းၵၢၼ်မိူင်းၵေႃႈ မၼ်းတေမီးယူႇလၢႆၸုမ်းၶႃႈၼေႃႈ။ မၼ်းပဵၼ်ၸိူင်ႉၼႆၶႃႈ။ ယဝ်ႉၵေႃႈ ထႆးၶဝ် ပေႃးၶဝ်တေတိုၵ်းဢဝ်မိူင်းၵမ်ႇပူးၶျႃး ဝႃႈၼႆၸိုင် မိူဝ်ႈလဵဝ်ၼႆႉ ပေႃးဝႃႈပဵၼ်ပၢင်တိုၵ်းၵၼ်မႃးၼႆ ၶဝ်တေတိုၵ်းၶဝ်ႈၵႂႃႇလိုၵ်ႉလိုၵ်ႉ ဢဝ်ၶဝ်ႈၵႂႃႇၼမ်ၼမ်ၼႆၶႃႈဝႃႈ။ ၵမ်းၼႆႉ ပေႃးဝႃႈပိူၼ်ႈမႃးၸေႇရၸႃးၵၼ်ၼိူဝ်တူဝ်ယဝ်ႉၼႆ မိူၼ်ၸိူင်ႉၼင်ႇဝႃႈ ပေႃးႁႅင်းၵမ်ႇပူးၶျႃးဢွၼ်ႇၵႂႃႇယဝ်ႉၼႆ ပေႃးထႆးၶဝ်ယိုတ်းလႆႈပိုၼ်ႉတီႈၼမ်ၼမ်ယဝ်ႉၼႆ ႁဝ်းတေဢဝ်တီႈၼႆႈဢႃႈ၊ ပေႃးႁဝ်းဢမ်ႇဢဝ်တီႈၼႆႈ ႁဝ်းဢမ်ႇပႆႇပေႃးတေတိုၵ်းၶဝ်ႈၵႂႃႇထႅင်ႈတိၵ်းတိၵ်းၼႆ ႁဵတ်းၼႆ။ မိူၼ်ၸိူင်ႉၼင်ႇ ပူႇတိၼ်ႇၶဝ်ၵႂႃႇတိုၵ်းမိူင်းယူႇၶရဵၼ်းၼၼ်ႉ ပိူၼ်ႈႁဵတ်းၼၼ်ၶႃႈၼႃႇ။ မိူဝ်ႈၵူႈပွၵ်ႈ မိူင်းၵမ်ႇပူးၶျႃးၼႆႉၵေႃႈ ယၢမ်ႈတူၵ်းယူႇၽၢႆႇတႂ်ႈမိူင်းထႆးမႃး ၶၢဝ်းတၢင်းပဵၼ်ပၢၵ်ႇပီပၢႆၼႆၶႃႈၼေႃႈ။ ၵွပ်ႈပိူဝ်ႈသင်လႄႈ တူၵ်းယူႇၽၢႆႇတႂ်ႈမိူင်းထႆးၶႃႈလႃႇၼႆ ၵွပ်ႈပိူဝ်ႈဝႃႈ ၵမ်ႇပူးၶျႃး ၸၢဝ်းၵမ်ႇပူးၶျႃးၼႆႉ ၸႂ်မၼ်းၸႂ်ၵူတ်ႉၶႃႈၼေႃႈ၊ မၼ်းၶႂ်ႈလႆႈမိူင်းပိူၼ်ႈ။ ၵူၺ်းၵႃႈ ပေႃးမိူဝ်ႈထႆးၼႆႉ မီးလွင်ႈသုၵ်ႉသၵ်ႉ ပွၵ်ႈလႂ်သေဢမ်ႇဝႃႈ မၼ်းၵေႃႈမႃးသုၵ်ႉယုင်ႈဢူၼ်ၵဝ်းယူႇတႃႇသေႇ ႁဵတ်းၼႆၼၼ်ႉၶႃႈၼႃႇ။ မၼ်းသုၵ်ႉယုင်ႈဢူၼ်ၵဝ်းၼႆႉ ၸိူင်ႉႁိုဝ်ဢႃႈၼႆ မိူဝ်ႈပၢၼ်မိူဝ်ႈၵူႈပွၵ်ႈၼႆႉ မၢၼ်ႈၶဝ်တေမႃးတိုၵ်းမိူင်းထႆးၶႃႈၼႃႇ၊ ပၢၼ်ပူႇရဵင်းၼွင်း ဢၼ်ဝႃႈၼၼ်ႉၶႃႈၼႃႇ၊ ပၢၼ်ဢလွင်းၽယႃး ဢူးဢွင်ႇၸေႇယႃႉ ဢၼ်ဝႃႈၼၼ်ႉၶႃႈၼႃႇ။ မိူဝ်ႈပၢၼ်ပူႇရဵင်းၼွင်းၼႆႉ ပေႃးပူႇရဵင်းၼွင်းမႃးတိုၵ်းတၢင်းၼိူဝ်ၼႆႉၶႃႈၼေႃႈ၊ တိုၵ်းတင်ႈတႄႇၵဵင်းတုင်မႃး ၶဝ်ႈမႃးတၢင်းမႄႈသၢႆ ၵဵင်းႁၢႆးၼႆႉ ငႃးၼိုင်ႈၶႃႈၼေႃႈ၊ ယဝ်ႉၵေႃႈ တိုၵ်းမႃးတၢင်းတႂ်ႈပုၼ်ႉၶႃႈၼေႃႈ၊ မိူၼ်ၸိူင်ႉၼင်ႇ တၢင်းၵၢၼ်ႇၸၼပူႇရီႇပုၼ်ႉၶႃႈၼေႃႈ၊ ၶဝ်ႈမႃးတၢင်းတၢၵ်ႇပုၼ်ႉၶႃႈၼေႃႈ၊ ၼႆႉသဵၼ်ႈၼိုင်ႈၶႃႈၼေႃႈ။ ပေႃးဝႃႈၶဝ်ႈမႃးတၢင်းၸေႇတီႇသၢမ်ဢူင်းၼႆႉ သဵၼ်ႈၼိုင်ႈၼႆႉ ၶဝ်တိုၵ်းၶိုၼ်ႈမႃး။ ပေႃးဝႃႈမိူင်းထႆးၼႆႉ ႁပ်ႉမိုဝ်းတိုၵ်းသွင်ၽၢႆႇ၊ ၵမ်းၼႆႉ ၵမ်ႇပူးၶျႃးၼႆႉ သမ်ႉၵႂႃႇတိုၵ်းထႅင်ႈ တၢင်းမိူင်းၽၢၵ်ႈဢီႇသၢၼ်ႇပုၼ်ႉၶႃႈ၊ တၢင်းဢူႇပူၼ်ႇရႃႇၸထႃႇၼီႇၼႆႉ သမ်ႉတိုၵ်းၶဝ်ႈမႃးတၢင်းၼၼ်ႉၼႆၶႃႈဝႃႈ။ ပွၵ်ႈလႂ်ပွၵ်ႈလႂ်ၵေႃႈ ၵမ်ႇပူးၶျႃးၼႆႉ မႃးသုၵ်ႉယုင်ႈဢူၼ်ၵဝ်းယူႇတႃႇသေႇ၊ ဢမ်ႇပၼ်ထႆးၶဝ်လႆႈယူႇလီလီလူမ်လူမ်သေပွၵ်ႈၼႆလႄႈ ၵမ်းၼႆႉ ၽြႃးၸဝ်ႈၼရေးသူၼ်ၶဝ်ၵေႃႈ တိုၵ်းမၢၼ်ႈပေႉယဝ်ႉ။ ပေႃးတိုၵ်းမၢၼ်ႈပေႉယဝ်ႉၼႆၵေႃႈ ၶိုၼ်းၵႂႃႇတိုၵ်းပႃးၵမ်ႇပူးၶျႃးၶႃႈၼေႃႈ။ ၵႂႃႇယိုတ်းဢဝ်မိူင်းလဝႅၵ်ႉၼႆႉ လႆႈမူတ်းယဝ်ႉၶႃႈ။ ၵမ်းၼႆႉ မိူဝ်ႈၵႆႈသမ်ႉၵႂႃႇၵူတ်းၼမ်ႉ ၵမ်းၼႆႉသမ်ႉမႃးၼင်ႈလၢႆႉသူတ်းဝႆႉတႄႉၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ ပီႈၼၢင်းၶိၼ်ႁဝ်းၶႃႈၼေႃႈ။ ဢမ်ႇလႆႈလၢႆႉသူတ်းမႃးၵေႃႈ လၢႆၶမ်ႈယဝ်ႉၶႃႈၼေႃႈ။ မႃးတွင်ႈတၵ်ႉပီႈၼွင်ႉၶဝ် ၼိူဝ်ၽဵတ်ႉၼိူဝ်ဢွၼ်ႇလၢႆးၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈ မႃးႁူပ်ႉထူပ်းပီႈၼွင်ႉၶဝ်ၶႃႈၼေႃႈ။ မၼ်းပဵၼ်ၸိူင်ႉၼႆၶႃႈ။ ၵွပ်ႈပိူဝ်ႈဝႃႈ ၵမ်ႇပူးၶျႃးၼႆႉ မႃးႁဵတ်းလွင်ႈသုၵ်ႉယုင်ႈဢူၼ်ၵဝ်းပၼ်ထႆးၶဝ်တိၵ်းတိၵ်းၼႆ ထႆးၶဝ်ပိူၼ်ႈဢမ်ႇယိူၼ်ႉလႆႈႁေလႄႈ မိူဝ်ႈၵူႈပွၵ်ႈ မိူဝ်ႈပၢၼ်ၸဝ်ႈၽႃႉၼရေးသူၼ်ၼႆႉ ၵႂႃႇတိုၵ်းဢဝ်မိူင်းၵမ်ႇပူးၶျႃးၼႆႉ တူၵ်းယူႇၽၢႆႇတႂ်ႈမိုဝ်းထႆးၼႆႉ ၶၢဝ်းတၢင်းပၢၵ်ႇပီပၢႆၼႆႉၶႃႈၼေႃႈ။ ၽိူဝ်ႇဝႃႈ သိုၵ်းဢင်းၵိတ်ႉၶဝ် ၾရင်ႇသဵတ်ႈၶဝ် ၶႂၢၵ်ႈဢႃႇၼႃႇၼိၶူမ်းၶိုၼ်ႈမႃးၼႆ မိူၼ်ၸိူင်ႉၼင်ႇ ဢင်းၵိတ်ႉၵေႃႈ ၶဝ်ႈမႃးယိုတ်းဢဝ်မိူင်းမၢၼ်ႈ မိူင်းဢိၼ်းတီးယႃး မိူင်းသိင်ႇၵပူဝ်း ၸိူဝ်းၼႆႉၶႃႈၼေႃႈ။ ယဝ်ႉၵေႃႈ ၵမ်းၼႆႉ ၾရင်ႇသဵတ်ႈၵေႃႈ ၶိုၼ်းမႃးယိုတ်းဢဝ်မိူင်းထႆးပွတ်းတႂ်ႈ ဢၼ်ပဵၼ်ၼႂ်းမိူင်းၶမဵၼ်ၶႃႈၼေႃႈ မိူင်းၵမ်ႇပူးၶျႃးၼၼ်ႉ။ ၵျႃႇပၢၼ်ႇၵေႃႈ သမ်ႉႁိပ်ႇလူင်းမႃးတၢင်းဝႅတ်ႉၼၢမ်း ၸိူဝ်းၼႆႉ။ မိူဝ်ႈၽွင်းၼၼ်ႉ ပိူၼ်ႈၵေႃႈ ႁိမ်ဝၢၼ်ႈႁိမ်မိူင်းၵၼ်ၶႃႈၼေႃႈ။ ႁဵတ်းၼၼ်ႁေလႄႈ ၵမ်းၼႆႉ ၼႂ်းမိူင်းၵမ်ႇပူးၶျႃးၼႆႉၵေႃႈ လႆႈတူၵ်းၵႂႃႇၽၢႆႇတႂ်ႈမိုဝ်းၾရင်ႇသဵတ်ႈၼႆၶႃႈၼေႃႈ။ လုတ်ႇၵႂႃႇၼႂ်းမိုဝ်းထႆးၶႃႈၼေႃႈ။ ၵွပ်ႈပိူဝ်ႈဝႃႈ ဢဵၼ်ႁႅင်းသိုၵ်းထႆးၶဝ် ဢမ်ႇပေႉၾရင်ႇသဵတ်ႈၶႃႈၼေႃႈ မိူဝ်ႈပၢၼ်ၼၼ်ႉၼႆႉ။ ၵွပ်ႈပိူဝ်ႈဝႃႈ ၾရင်ႇသဵတ်ႈၼႆႉ ဢဵၼ်ႁႅင်းၶိူင်ႈၵွင်ႈၵၢင်ႇလၢၵ်ႈၼၢၵ်ႈ ႁိူဝ်းဝိၼ်ၵႃးတႅင်ႉၶဝ် မီးၵူႈၸိူဝ်ႉၵူႈမဵဝ်းၶႃႈၼေႃႈ။ မိူဝ်ႈလဵဝ်ၼႆႉ မိူင်းထႆးၼႆႉ မၼ်းပႆႇၶိုတ်းၵၢပ်ႈၶႃႈ။ ၵွင်ႈၵေႃႈ ဢမ်ႇပႆႇမီးၼမ်။ ဢေႃႈ မႂ်ႇသုင်ၶႃႈ ပီႈၶမ်းလၢဝ်။ ဢေႃႈၶႃႈ မႂ်ႇသုင်ၶႃႈ ၼွင်ႉယွင်ႇၶမ်းၶႃႈၼေႃႈ။ မႂ်ႇသုင်ပီႈၼၢင်းၶိၼ်ႇ မႂ်ႇသုင်ၵၼ်ၵူႈၵေႃႉ တီႈၶဝ်ႈမႃးပၼ်ဢဵၼ်ပၼ်ႁႅင်းၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈမိူင်းဢၼ်ၼႆႉ ၵွပ်ႈပိူဝ်ႈဝႃႈ မိူင်းထႆးၼႆႉၵေႃႈ ပႆႇပေႃးၶိုၼ်ႈယႂ်ႇ ၵိၼ်ၶဝ်ႈၽၵ်းသင်ၶႃႈ ၶမ်ႈၼႆႉ ၶမ်ႈၼႆႉတႄႉ ၵိၼ်ၽၵ်းသင်ၶႃႈၵေႃႈ ၵိၼ်ၽၵ်းပၵ်းၵႅင်သႂ်ႇႁဵပ်းႁွမ်ၼႆၶႃႈၼေႃႈ။ ဝၢၼ်ဝႃႈဝၢၼ်ၶႃႈၼေႃႈ။ ၵိၼ်ၽၵ်းပၵ်းၵႅင်သႂ်ႇႁဵပ်းႁွမ် ႁမ်ႉသႂ်ႇပႃး ၼမ်ႉၸိမ်ႈမၼ်းသမ်ႉ တမ်ၽၵ်းမီႇႁေႃႈ သႂ်ႇတင်းမၢၵ်ႇၽိတ်ႉၶႃႈၼေႃႈ၊ သႂ်ႇတင်းမၢၵ်ႇၽႃႈႁေၶႃႈၼေႃႈ၊ မၢၵ်ႇၼၢဝ်းၶႃႈၼေႃႈ၊ သႂ်ႇတင်းၵိူဝ်ၽွင်ဝၢၼ်ႁေၼႆႉ ဢလူဝ်း ၶႅမ်ႉမႃးၶႅမ်ႉၶႃႈၼႃႇ။ မိူဝ်ႈလဵဝ်ၼႆႉ ႁဵပ်းဢွၵ်ႇယဝ်ႉၶႃႈၼေႃႈ၊ လႆႈၵိၼ်ႁဵပ်းလိူင်ၼႃႇၶႃႈ။ ၶႂ်ႈဝႃႈ ၵႂႃႇႁႃႁဵပ်းၵူႈဝၼ်းဢဝ်ၶႃႈၼေႃႈ။ လုၵ်ႉၵႂႃႇတႄႇမိူဝ်ႈ 3 မူင်း 4 မူင်းၵၢင်ၼႂ်ပုၼ်ႉၶႃႈ၊ လုၵ်ႉၵႂႃႇၸဝ်ႉၼႃႇၶႃႈၼေႃႈ။ ယိၼ်းၸူမ်းၶႃႈ တီႈတွင်ႈတၵ်ႉၵၼ်ၶဝ်ႈမႃးၼႆၶႃႈၼေႃႈ။ ပေႃးဝႃႈသိုၵ်းထႆးၶဝ် ၸဝ်ႈပၢၼ်ၶုၼ်ႁေႃၶမ်းၽႃႉ ၸဝ်ႈၼရေးသူၼ်ၶဝ် တိုၵ်းဢဝ်မိူင်းလဝႅၵ်ႉၶႃႈၼေႃႈ။ မိူင်းလဝႅၵ်ႉၼႆႉ ပဵၼ်မိူင်းလူင်ၶွင်ၵမ်ႇပူးၶျႃးၶႃႈ မိူဝ်ႈပၢၼ်ၼၼ်ႉၶႃႈၼေႃႈ။ ယိုတ်းလႆႈမႃးၵမ်ႇပူးၶျႃးၼႆႉ ၶၢဝ်းတၢင်းပၢၵ်ႇပီပၢႆၼႆႉ တိုၵ်ႉႁႃလႆႈပၼ်ၶိုၼ်းၾရင်ႇသဵတ်ႈၵႂႃႇ မိူဝ်ႈၽွင်းၾရင်ႇသဵတ်ႈၶဝ်ၶဝ်ႈမႃးၶႃႈၼေႃႈ။ ဝၢႆးၾရင်ႇသဵတ်ႈၶဝ်ၶဝ်ႈမႃးယဝ်ႉၼႆၵေႃႈ ဝၢႆးၼႆႉမႃးၵေႃႈ ပဵၼ်သိုၵ်းၵမ်ႇၽႃႇပွၵ်ႈသွင်ၶႃႈၼေႃႈ။ သိုၵ်းၵမ်ႇၽႃႇပွၵ်ႈသွင်ၵေႃႈ ယိူဝ်းရမၼ်းတင်းၾရင်ႇသဵတ်ႈ ယိုဝ်းၵၼ်ၶိုၼ်း။ ၵမ်းၼႆႉ ၾရင်ႇသဵတ်ႈၼႆႉ ၵၢၼ်ႉယိူဝ်းရမၼ်းၶႃႈၼေႃႈ။ ၵမ်းၼႆႉ တၢင်းမိူင်းဝၼ်းဢွၵ်ႇႁဝ်းၶႃႈၵေႃႈ ၵျႃႇပၢၼ်ႇၵေႃႈ တိုၵ်းၶဝ်ႈမႃးၶႃႈၼေႃႈ၊ တိုၵ်းမႃးၽႅဝ်မိူင်းမၢၼ်ႈၸိူဝ်းၼႆႉ မိူင်းထႆးၸိူဝ်းၼႆႉၶႃႈၼေႃႈ။ ပဵၼ်သိုၵ်းၵမ်ႇၽႃႇၵၼ်၊ ၵမ်ႇၽႃႇၼႆႉ ပဵၼ်သိုၵ်းပဵၼ်သိူဝ်ၵၼ် ယိုဝ်းၵဝ်ယိုဝ်းမႂ်း မႂ်းယိုဝ်းၵဝ် ႁဵတ်းၼၼ် တူဝ်ဝၢၼ်ႈတူဝ်မိူင်းဢသဵင်ႈယဝ်ႉၶႃႈၼေႃႈ။ သုၵ်ႉသၵ်ႉဢသဵင်ႈ ႁဵတ်းၼၼ် ထူဝ်ႈလူၵ်ႈလႄႈ ပိူၼ်ႈႁွင်ႉၸင်ႇၵွႆႈဝႃႈ သိုၵ်းၵမ်ႇၽႃႇၼႆၶႃႈဝႃႈ။ မႄႈႁဝ်းၶဝ်ၼႆႉ ၵိူတ်ႇမိူဝ်ႈပၢၼ်သိုၵ်းၵျႃႇပၢၼ်ႇၶဝ်ႈမိူင်းမႃးၼႆၶႃႈၼႃႇ။ မႄႈႁဝ်းၶဝ်ၼႆႉ ၶဝ်လၢတ်ႈၼႄႁဝ်းၶႃႈၼေႃႈ။ မိူဝ်ႈပီၶႄႇၶဝ်ႈမိူင်းမႃးဝႃႈ မိူဝ်ႈပီၵျႃႇပၢၼ်ႇၶဝ်ႈမိူင်းမႃးဝႃႈၼႆ ၶဝ်ၶႆႈၼႄႁဝ်းၸိူင်ႉၼၼ်ၶႃႈၼေႃႈ။ သိုၵ်းၵျႃႇပၢၼ်ႇၼႆႉ မိူၵ်ႈၼႃႇၶႃႈဝႃႈ မႃးၶဝ်ႈမႃးမိူင်းႁဝ်းၼႆၶႃႈၼႃႇ။ ပေႃးႁၼ်ၽူႈယိင်းၼၢင်းသၢဝ်ၵေႃႈ ၵၼ်ႉၸၼ်လူလၢႆ ႁႅမ်တၢႆႁႂ်ႈၼႆၶႃႈဝႃႈၼႃႇ။ ပေႃးပဵၼ်ၵူၼ်းၸၢႆးၵေႃႈ မတ်ႉပေႉပိၵ်ႇၶႃႈၼေႃႈ။ ဢဝ်တုမ်ႈၶိုတ်းၼႃႈၶႅင်ႈၸိူဝ်းၼႆႉၶႃႈဝႃႈၼႃႇ။ ႁဵတ်းၵႃႈဝႃႈၵႃႈပဵၼ်ၶႃႈဝႃႈ။ ဢဝ်မိုဝ်းၼႆႉ ၵႂႃႇၸေႈၼမ်ႉမႆႈၼႆၶႃႈၼေႃႈ။ မတ်ႉမိုဝ်းၵူၼ်းႁႂ်ႈၵေႃႈ ဢဝ်ၵႂႃႇၸေႈႁႂ်ႈၼမ်ႉမႆႈလိူတ်ႇလိူတ်ႇၸိူဝ်းၼႆႉၵေႃႈ ႁဵတ်းၼႆၶႃႈဝႃႈ ၵျႃႇပၢၼ်ႇၼႆၶႃႈၼႃႇ။ မၼ်းမိူၵ်ႈၼႃႇ ယွၼ်ႉမၼ်းမိူၵ်ႈၼႃႇ ႁႂ်ႈၼၼ် မၼ်းပႆႇပဵင်းပေႃးၶႃႈ တၢင်းမိူၵ်ႈမၼ်းၼႆၶႃႈၼႃႇ။ မၼ်းသမ်ႉဢဝ် ၵႂႃႇယိုဝ်းၵၼ်တင်းဢမေႇရိၵၢၼ်ႇၼႆၶႃႈၼေႃႈ။ ယူႇႁိူဝ်းၼိူဝ်ၶိူင်ႈဝိၼ် ႁႂ်ႈယိုဝ်းၵၼ် ႁိူဝ်းဝိၼ်တေႃႇႁိူဝ်းဝိၼ်ယိုဝ်းၵၼ် ၼႂ်းသၢင်း ၼႂ်းၼမ်ႉၵေႃႈ ႁိူဝ်းသၢင်းၽေႃးတေႃႇႁိူဝ်းသၢင်းၽေႃးယိုဝ်းၵၼ်ၼႆ ၵျႃႇပၢၼ်ႇၼႆႉ ၵျႃႉၼႃႇၶႃႈဝႃႈ ၽၢႆႇယိုဝ်းသိုၵ်းၼႆႉ ၶၢမ်ႇလိပ်းၶၢမ်ႇတၢႆ ဢမ်ႇၵူဝ်လိပ်းၵူဝ်တၢႆ ဢဝ်လႅဝ်းသမူရၢႆးၶဝ်ၼၼ်ႉၶႃႈၼႃႇ။ ၶဝ်ၽၼ်းလိပ်းၽၼ်းလႅင်ၵေႃႈ ႁဵတ်းၶႃႈဝႃႈ။ ၵမ်းၼႆႉ မၼ်းတေမီးႁိူဝ်းဢမေႇရိၵၢၼ်ႇၶႃႈၼေႃႈ ႁိူဝ်းတၢင်ႇၼမ်ႉမၼ်းၶႃႈဝႃႈ တၢင်ႇတၢင်းၵိၼ်တၢင်းယမ်ႉ ၵူႈၸိူဝ်ႉၵူႈမဵဝ်းၼႆႉ လုၵ်ႉတီႈမိူင်းဢမေႇရိၵၢၼ်ႇမႃးၼႆၶႃႈၼႃႇ။ တႃႇတေမႃးၸွႆႈထႅမ်တပ်ႉသိုၵ်းၶဝ် တၢင်းၼႂ်းၼမ်ႉသမုတ်ႉတရႃႇ ပႃႇသိၾိၵ်ႉ သမုတ်ႉတရႃႇၼၼ်ႉၶႃႈၼႃႇ။ ၼႂ်းဢၢဝ်ႇပႃႇသိၾိၵ်ႉၼႆၶႃႈၼႃႇ။ ၵမ်းၼႆႉ ႁိူဝ်းဝိၼ်ၵျႃႇပၢၼ်ႇၼႆႉ ႁၼ်ႁိူဝ်းဢၼ်ၼၼ်ႉၶဝ်ႈမႃးၼႆႉ ဢဝ်ၵွင်ႈဢွၼ်ႇၵွင်ႈလူင်ယိုဝ်းသႂ်ႇၼႆႉ ဢမ်ႇပဵၼ်သင်ၶႃႈဝႃႈ။ ႁိူဝ်းသၢင်းၽေႃးလူင်ၼၼ်ႉ မၼ်းယႂ်ႇတႄႉယႂ်ႇဝႃႈၶႃႈၼေႃႈ။ ၵမ်းၼႆႉ မီးဢၢႆႈၵျႃႇပၢၼ်ႇၵေႃႉၼိုင်ႈ ဢၼ်ႁေႃႈႁိူဝ်းမိၼ်ၼႆႉၶႃႈၼေႃႈ ဢဝ်ႁိူဝ်းမိၼ်မၼ်းလဝ်ႈလူင်းၵႂႃႇၼႂ်းဝူၵ်ႇၾႆးမၼ်းၼၼ်ႉၶႃႈဝႃႈ။ ႁိူဝ်းတၢင်ႇၼမ်ႉမၼ်းဢွၵ်ႇမႃး ဝူၵ်ႇၾႆးဢွၵ်ႇၼႆႉ ယႂ်ႇတႄႉယႂ်ႇဝႃႈၶႃႈၼေႃႈ။ ဝူၵ်ႇၾႆးၵၼ်းၼူဝ်းဢွၵ်ႇ ၼူဝ်းဢွၵ်ႇၼႆႉ ၵၼ်းၸၢၵ်ႈၼူဝ်းဢွၵ်ႇၼၼ်ႉၶႃႈၼႃႇ ယႂ်ႇၼႃႇၶႃႈဝႃႈ။ ၶႂ်ႈပဵင်းလူတ်ႉၵဵင်ႇပဵၼ်ၵၼ်းၶႃႈဝႃႈၼႃႇ။ ၵမ်းၼႆႉ မၼ်းၵေႃႈၶပ်းႁိူဝ်းမိၼ်လူင်းမႃး ယဝ်ႉၵေႃႈ ၸလွၼ်ႉၶဝ်ႈၵႂႃႇၼႂ်းဝူၵ်ႇၾႆးၶႃႈၼႃႇ။ ဢဝ်တႅၵ်ႇတင်းလမ်းၼႆၶႃႈဝႃႈၼႃႇ။ တႅၵ်ႇတင်းလမ်းႁႂ်ႈၼၼ်ႉ ႁိူဝ်းမိၼ်ၵေႃႈတႅၵ်ႇ ႁိူဝ်းသၢင်ႇၽေႃးၵေႃႈတႅၵ်ႇ ယဝ်ႉၵေႃႈ ဢဝ်ၶူဝ်းၶွင်ၼၼ်ႉ ၸူမ်ၼမ်ႉၵႂႃႇၼႆၶႃႈၼေႃႈ။ ၸူမ်ၼမ်ႉၵႂႃႇယဝ်ႉၼႆၵေႃႈ ၵမ်းၼႆႉ ပိူၼ်ႈဝႃႈ သိုၵ်းၵျႃႇပၢၼ်ႇၼႆႉ မၼ်းႁၢႆႉၼႃႇ ႁတ်းၼႃႇ ႁတ်းတိုၵ်း ႁတ်းတၢႆ ႁတ်းဢဝ်ၶွင်ပေႉၼႆ သမ်ႉမႅၼ်ႈတႄႉၵေႃႈၶႃႈဝႃႈ။ ၵမ်းၼႆႉ ၵျႃႇပၢၼ်ႇၼႆႉ ပေႉသိုၵ်း ပေႉသိုၵ်းၵႂႃႇတိၵ်းတိၵ်းယဝ်ႉၼႆ ၵမ်းၼႆႉ မၼ်းႁၢႆႉၼႃႇၶႃႈၼႃႇ။ မၼ်းႁၢႆႉၼႃႇယဝ်ႉၼႆၵေႃႈ မၼ်းဢဝ်ႁိူဝ်းမိၼ်ၼႆႉ သွင်လမ်းၶႃႈဝႃႈ တၢင်ႇမႃး ယဝ်ႉၵေႃႈ ပွႆႇသႂ်ႇမိူင်းဢမေႇရိၵၢၼ်ႇၶႃႈၼေႃႈ။ ၵႂႃႇပွႆႇသႂ်ႇတီႈၵုၼ်ႁႃးဝၢႆးၼၼ်ႉၶႃႈၼေႃႈ။ ၵႂႃႇပွႆႇသႂ်ႇၵုၼ်ႁႃးဝၢႆးၼႆႉ မၢၵ်ႇလူင်ၼႆႉၶႃႈၼေႃႈ။ ၵႂႃႇတၢပ်ႈပၼ်မိူင်းဢမေႇရိၵၢၼ်ႇၼႆႉ ပဵၼ်ၽိုၼ်းပဵၼ်ၾႆးသဵင်ႈ။ ၵမ်းၼႆႉ ဢမေႇရိၵၢၼ်ႇၶဝ်ၵေႃႈဝႃႈ ၸႂ်လမ်ၼႃႇမႃး ၼႂ်းၵမ်ႇၽႃႇၼႆႉ ၼိဝ်းၶလီးယႃး ဝႃႈၼႆ တိုၵ်ႉမီးမိူင်းဢမေႇရိၵၢၼ်ႇၵေႃႈ မိူင်းလဵဝ်ၵူၺ်းၶႃႈဝႃႈ။ ၼႂ်းၵမ်ႇၽႃႇၼႆႉ ပႆႇမီးၽႂ်မိူင်း။ ၵမ်းၼႆႉ ဢမေႇရိၵၢၼ်ႇၶဝ်ၵေႃႈ ၸႂ်လမ်ၼႃႇ ဢဝ်မၢၵ်ႇၼိဝ်းၶလီးယႃး မၢၵ်ႇဢၼုမဵဝ်ႇၼၼ်ႉၶႃႈၼႃႇ ဢဝ်သႂ်ႇႁိူဝ်းမိၼ် ယဝ်ႉၵေႃႈ ၵႂႃႇပွႆႇသႂ်ႇမိူင်းၵျႃႇပၢၼ်ႇၶႃႈဝႃႈၼႃႇ မိူင်းႁီႇရူဝ်ႇသျီးမႃႇၼၼ်ႉၶႃႈၼႃႇ။ မိူင်းႁီႇရူဝ်ႇသျီးမႃႇၼႆႉ ပေႃးပွႆႇပိူင်ႇၼႆၵေႃႈ ပဵၼ်ၾႆးပဵၼ်ၽဝ်တဝ်ႈၵႂႃႇတင်းဝဵင်းၶႃႈဝႃႈၼႃႇ။ တၢင်းတႅၵ်ႇတၢင်းၵႆမၼ်းၼႆႉ ၵႂႃႇပဵၼ် 10 ၵီႇလူဝ်ႇၶႃႈဝႃႈၼႃႇ။ ႁိူၼ်းၼႆႉတႄႉ ဢၼ်ယူႇၸမ်ၸမ်ၼႆႉတႄႉ ပဵၼ်ၽဝ်တဝ်ႈၵႂႃႇၵမ်းလဵဝ်ၶႃႈဝႃႈ။ ဢၼ်ၵူၼ်းဢၼ်တီႈ မိူၼ်ၸိူင်ႉၼင်ႇ လဵၵ်းၸိူဝ်းၼႆႉ တင်းၸိူမ်ၶႃႈဝႃႈၼႃႇ။ သဝ်လဵၵ်းၸိူဝ်းၼႆႉၵေႃႈ တင်းၸိူမ်ဢႃႈ။ လဵၵ်းၼႆႉၵေႃႈ ဢမ်ႇပႆႇၶၢမ်ႇလႆႈႁႅင်းမၼ်းထႅင်ႈၶႃႈဝႃႈၼႃႇ။ မၢၵ်ႇၼိဝ်းၶလီးယႃးၼၼ်ႉ မၼ်းႁၢဝ်ၼႃႇၶႃႈဝႃႈ။ ၵႂႃႇပွႆႇမိူဝ်ႈလိူၼ်ဢီႈသင်ၶႃႈၼႆႉ လိူၼ်ၸုၼ်ႇၼႆႁႃႉ ဢမ်ႇႁူႉ ဝၼ်းထီႉ 6 ၼႆၶႃႈၼေႃႈ၊ ဝၼ်းထီႉ 6 လိူၼ်ၸုၼ်ႇ ၵႂႃႇပွႆႇၶႃႈၼေႃႈ။ ၵမ်းၼႆႉ သိုၵ်းၵျႃႇပၢၼ်ႇၼႆႉၵေႃႈ တၢႆတင်းၼမ်တင်းလၢႆ၊ ၵူၼ်းမိူင်းၼႆႉၵေႃႈ တၢႆဢၢၼ်ႇမိုၼ်ႇဢၢၼ်ႇသႅၼ်မၼ်းၶႃႈဝႃႈ တင်းၼမ်တင်းလၢႆဢႃႈ။ တၢႆၵႂႃႇတီႈ 200,000 ပၢႆၼႆၶႃႈဝႃႈၼႃႇ ၵူၼ်းၼႆႉ။ ဢၼ်မၢတ်ႇၸဵပ်းၵေႃႈ ၼမ်တႄႉၼမ်ဝႃႈ ဢၢၼ်ႇသႅၼ်မၼ်းၶႃႈဝႃႈ။ ၵမ်းၼႆႉ ဢမေႇရိၵၢၼ်ႇၶဝ်ဝႃႈ ပေႃးသူပႆႇယွမ်းၵၢၼ်ႉႁဝ်းၼႆ ႁဝ်းတေၵႂႃႇပွႆႇသႂ်ႇထႅင်ႈ မိူင်းၼႃႇၼႃႇသၵီႇၼႆၶႃႈ။ ၽိူဝ်ႇထိုင်ဝၼ်းထီႉ 9 မႃးၼႆ ဢမေႇရိၵၢၼ်ႇဢဝ်မၢၵ်ႇၼိဝ်းၶလီးယႃးၼႆႉ သႂ်ႇႁိူဝ်းမိၼ်ႁဝ်းၵေႃႈ တၢင်ႇၵႂႃႇထႅင်ႈၶႃႈၼႃႇ။ ၵႂႃႇပွႆႇသႂ်ႇမိူင်းၼႃႇၼႃႇသၵီႇ ပရၢင်ႇ ၼႆၵေႃႈ ပဵၼ်ၽဝ်တဝ်ႈၵႂႃႇတင်းဝဵင်းၶႃႈဝႃႈၼႃႇ။ ႁိူဝ်းမိၼ်ၶွင်ၶဝ်ၼႆႉ ပေႃးဢမ်ႇၶႂ်ႈလွတ်ႈၶႃႈဝႃႈ ဢၼ်ႁႅင်းသၼ်ႇမၼ်းၼႆႉၶႃႈၼႃႇ ႁႅင်းယွၼ်ႈမၼ်း ၽႅဝ်ၵၼ်ၼိူဝ်ၵၢင်ႁၢဝ်ပုၼ်ႉ။ ႁိူဝ်းမိၼ်ၶဝ် ပေႃးသၼ်ႇႁိုၵ်ႉႁိုၵ်ႉၼႆၶႃႈဝႃႈၼႃႇ။ မၼ်းပဵၼ်ၸိူင်ႉၼၼ်ၶႃႈ။ ယွၼ်ႉပိူဝ်ႈၼၼ်ၼႆ ၵမ်းၼႆႉ ၵျႃႇပၢၼ်ႇၶဝ်ၼႆႉၵေႃႈ ပေႃးဝႃႈဢမ်ႇယွမ်းၵၢၼ်ႉ ပေႃးဝၼ်းထီႉ 15 မႃး တေၵႂႃႇပွႆႇသႂ်ႇထႅင်ႈ မိူင်းတူဝ်ႇၵျူဝ်ႇၼႆ။ မိူင်းတူဝ်ႇၵျူဝ်ႇၼႆႉ ပဵၼ်မိူင်းယႂ်ႇမၢႆၼိုင်ႈၶွင်ၵျႃႇပၢၼ်ႇၼေႃႈၶႃႈလူး။ ပေႃးဝႃႈၵႂႃႇပွႆႇသႂ်ႇမိူင်းမၢႆၼိုင်ႈၼႆ ၸဝ်ႈၶုၼ်ႁေႃၶမ်းၶဝ်ၵေႃႈ တေၵွႆပႃးၶႃႈၼႃႇ။ ၽူႈယႂ်ႇၵူၼ်းလူင် ၵူႈၸိူဝ်ႉၵူႈမဵဝ်းၼႆႉ ယူႇၼႂ်းမိူင်းတူဝ်ႇၵျူဝ်ႇဢႃႈ။ မိူၼ်ၸိူင်ႉၼင်ႇ မိူင်းတႆးႁဝ်းၼႆႉ ဢၼ်ယႂ်ႇတီႈသုတ်းၼႆႉ တေပဵၼ်ဝဵင်းလူင်တွင်ႇၵျီးၶႃႈၼႃႇ။ ဝဵင်းလူင်မၢႆသွင်ၵေႃႈ ပဵၼ်လႃႈသဵဝ်ႈ၊ ဝဵင်းလူင်မၢႆသၢမ်ၵေႃႈ ပဵၼ်ၵဵင်းတုင်ၼႆ ပိူၼ်ႈမီးမိူင်းမၢႆၼိုင်ႈ မၢႆသွင် မၢႆသၢမ်ၼႃႇ။ မိူၼ်ၼႆၶႃႈ မိူင်းၵျႃႇပၢၼ်ႇၵေႃႈ ဢၼ်ယႂ်ႇပိူၼ်ႈသုတ်း ၼႂ်းမိူင်းၵျႃႇပၢၼ်ႇၵေႃႈ ပဵၼ်မိူင်းတူဝ်ႇၵျူဝ်ႇၼၼ်ႉၶႃႈၼႃႇ။ ပေႃးဝၼ်းထီႉ 15 ၼႆႉ ပေႃးဢမ်ႇယွမ်းဝၢင်းၶိူင်ႈၼႆ တေႁၢမ်းထႅင်ႈၼႆ ၵမ်းၼႆႉ ၽိူဝ်ႇထိုင်ဝၼ်းထီႉ 12 မႃး ၶဝ်ၵေႃႈယွမ်းၶႃႈၼေႃႈ၊ ယွမ်းသိုၵ်း ယွမ်းတေႃႇဢမေႇရိၵၢၼ်ႇ ယုၵ်ႉထုင်းၶၢဝ်ၼႆၶႃႈဝႃႈၼႃႇ။ ယုၵ်ႉထုင်းၶၢဝ်ၵေႃႈ ႁဝ်းဢမ်ႇယိုဝ်းသူ ႁဝ်းယွမ်းသုမ်း ႁဝ်းယွမ်းၵၢၼ်ႉဢဝ်ၼႆ ဢဝ်ဢႃႇလၢမ်ႇသီၶၢဝ်ၼႆႉ ၸၼ်ၶိုၼ်ႈသုင်သုင်ၶႃႈၼေႃႈ။ ယွမ်းသုမ်းတေႃႇဢမေႇရိၵၢၼ်ႇၶႃႈဝႃႈ။ ၵမ်းၼႆႉ ဢမေႇရိၵၢၼ်ႇၶဝ်ၵေႃႈဝႃႈ ပေႃးသူယွမ်းသုမ်းတေႃႇႁဝ်းၵေႃႈ သိုၵ်းသူဢၼ်ၵႂႃႇမီးၼႂ်းမိူင်းပိူၼ်ႈၸိူဝ်းၼၼ်ႉ ထွၼ်ၶိုၼ်းမူတ်းမူတ်း၊ ပေႃးဢမ်ႇထွၼ်ၶိုၼ်းၼႆ ႁဝ်းတေမၢၵ်ႇလိုင်းထႅင်ႈၼႆ ၵျႃႇပၢၼ်ႇ ဢမေႇရိၵၢၼ်ႇၶဝ်ၵေႃႈ လွၵ်ႇၶဝ်ထႅင်ႈၸိူင်ႉၼၼ်ၶႃႈၼေႃႈ။ ၵမ်းၼႆႉ ဢမေႇရိၵၢၼ်ႇၶဝ် ၸႂ်ႉထွႆမိူဝ်းမူတ်းၶႃႈ။ မိူၼ်ၸိူင်ႉၼင်ႇ သိုၵ်းၶဝ်ၵႂႃႇမီးယူႇၼႂ်းမိူင်းၵူဝ်းရီးယႃး ၼႂ်းမိူင်းၶႄႇၼႆႉ လႆႈသၢမ်ပီႇၼႄႇၼႆၶႃႈၼေႃႈ၊ လႆႈသၢမ်ၸိုင်ႈမိူင်းၵမ်းလဵဝ်ၶႃႈ၊ ၵႂႃႇယိုတ်းဢဝ်မိူင်းၶႄႇၼႆၶႃႈၼႃႇ။ မိူင်းၶႄႇၼႆႉ မၼ်းၵႂၢင်ႈယႂ်ႇၽႆးသၢၼ်ၼႃႇ၊ ၵႂၢင်ႈယႂ်ႇၽႆးသၢၼ်ၼႃႇသေတႃႉၼႆၵေႃႈ သိုၵ်းၵျႃႇပၢၼ်ႇၼႆႉ ၶဝ်ၵႂႃႇယိုတ်းလႆႈသၢမ်ၸိုင်ႈမိူင်းၶႃႈၼႃႇ၊ သၢမ်ပီႇၼႄႇ သၢမ်မူၼ်းထူၼ်းၼႆၶႃႈၼေႃႈ။ ၵႂႃႇယိုတ်းၽႅဝ်တီႈၵူဝ်းရီးယႃးၸၢၼ်းပုၼ်ႉၶႃႈၼေႃႈ။ ၵျႃႇပၢၼ်ႇၼႆႉ မႃးယိုတ်းၽႅဝ်မိူင်းမၢၼ်ႈ၊ မိူင်းထႆးၼႆႉတႄႉၵေႃႈ ၶဝ်ဢမ်ႇယိုတ်းပႃး၊ ၵူၺ်းၵႃႈ ထႆးၼႆႉ ပၼ်ၶဝ်ပဵၼ်တၢင်းၽၢၼ်ႇၵႂႃႇမိူင်းမၢၼ်ႈၼႆ ၶဝ်ႁဵတ်းၵေႃႉၵၼ်ၼႆၶႃႈဝႃႈ။ ထႆးၼႆႉ မၼ်းမေႃလဵၼ်ႈၵၢၼ်မိူင်းၶႃႈၼေႃႈ။ ၵျႃႇပၢၼ်ႇၶဝ်ႈမိူင်းမႃးၵေႃႈ ၵႂႃႇႁဵတ်းၵေႃႉၵျႃႇပၢၼ်ႇ၊ ဢင်းၵိတ်ႉၶဝ်ႈမိူင်းမႃးၵေႃႈ ၵႂႃႇႁဵတ်းၵေႃႉဢင်းၵိတ်ႉၼၼ်ႉၶႃႈၼႃႇ။ ထႆးၶဝ် ၸဝ်ႈမုၼ်ယႂ်ႇၶုၼ်ႁေႃၶမ်းထႆး ပႃးထူၼ်ႈႁႃႈၼႆႉ ပိူၼ်ႈမေႃလဵၼ်ႈ ပိူၼ်ႈမေႃလဵၼ်ႈၵၢၼ်မိူင်းၶႃႈၼေႃႈ။ မိူင်းထႆးၼႆႉ လွတ်ႈ สงครามโลกครั้งที่หนึ่ง และครั้งที่สอง ၼႆၶႃႈၼေႃႈ။ လွတ်ႈပၢင်တိုၵ်းသိုၵ်းၵမ်ႇၽႃႇ ပွၵ်ႈၼိုင်ႈပွၵ်ႈသွင်ၼႆၶႃႈ။ မိူင်းထႆးၼႆႉ ဢမ်ႇၺႃးပႃးၼႆၶႃႈၼေႃႈ။ တီႈလိူဝ်ၼႆႉ ၺႃးမူတ်းၶႃႈ။ မိူၼ်ၸိူင်ႉၼင်ႇ မိူင်းမၢၼ်ႈၵေႃႈၺႃး၊ မိူင်းဢိၼ်းတီးယႃးၵေႃႈၺႃးၶႃႈၼေႃႈ၊ မိူင်းၵျႃႇပၢၼ်ႇၵေႃႈၺႃးၶႃႈ။ မိူၼ်ၸိူင်ႉၼင်ႇ မိူင်းဝႅတ်ႉၼၢမ်းၸိူဝ်းၼႆႉ မိူင်းၶႄႇၸိူဝ်းၼႆႉၵေႃႈၺႃးမိူၼ်ၵၼ်မူတ်းၶႃႈၼေႃႈ။ ယွၼ်ႉပိူဝ်ႈၼၼ်ၼႆ ဢမေႇရိၵၢၼ်ႇၵေႃႈ ၸႂ်ႉၵျႃႇပၢၼ်ႇၶဝ်ထွႆမိူဝ်းမူတ်းၶႃႈၼေႃႈ။ ၵမ်းၼႆႉ ၵျႃႇပၢၼ်ႇၼႆႉ ႁၢမ်ႈမီးသိုၵ်းမီးသိူဝ်ၼႃႇ။ ႁဝ်းတေဢဝ်တပ်ႉဢမေႇရိၵၢၼ်ႇႁဝ်း မႃးပၵ်းဝႆႉၼႂ်းမိူင်းၵျႃႇပၢၼ်ႇၼႆႉ ၼႆ တႃႇတေႁႄႉၵင်ႈပၼ်မိူင်းၵျႃႇပၢၼ်ႇၼႆ ၵျႃႇပၢၼ်ႇၶဝ်ၵေႃႈ ၽွမ်ႉ ဢမ်ႇႁဵတ်းသိုၵ်းဢႃႉ ဝၢင်းၶိူင်ႈၵွင်ႈပၼ်ဢမေႇရိၵၢၼ်ႇမူတ်းယဝ်ႉ။ ဢမေႇရိၵၢၼ်ႇၵေႃႈ ဢဝ်တပ်ႉသိုၵ်းမႃးပၵ်းဝႆႉၼႂ်းမိူင်းႁဝ်း လႆႈပၼ်ငိုၼ်းလိူၼ်သိုၵ်းဢမေႇရိၵၢၼ်ႇ တွၼ်ႈတႃႇပႂ်ႉမိူင်းၶဝ်ၼၼ်ႉၶႃႈၼႃႇ။ မိူင်းၵျႃႇပၢၼ်ႇၼႆႉ တေႃႇထိုင်မိူဝ်ႈလဵဝ်မႃးၼႆႉ ဢဵၼ်ႁႅင်းသိုၵ်းၶဝ် ဢမ်ႇပေႃးၵႅၼ်ႇၶႅင်။ ပေႃးဝႃႈဢမေႇရိၵၢၼ်ႇထွၼ်သိုၵ်းဢွၵ်ႇၼႂ်းမိူင်းၶဝ်ၵႂႃႇယဝ်ႉၼႆၵေႃႈ မိူင်းၶႄႇၼႆႉၶႃႈ တင်းမိူင်းၵူဝ်းရီးယႃးႁွင်ႇၼႆႉၶႃႈၼေႃႈ တေထလူမ်ႇမိူင်းၵျႃႇပၢၼ်ႇၶႃႈၼေႃႈ။ ၵျႃႇပၢၼ်ႇၵေႃႈ လၵ်ႉလွမ်ၵူဝ်ၶႃႈ။ ၵွပ်ႈပိူဝ်ႈသင်လႄႈ ဢမ်ႇပၼ်ဝႆႉသိုၵ်းဢႃႇၼႆ ၵွပ်ႈပိူဝ်ႈဝႃႈ မၼ်းႁၢႆႉၼႃႇ ၵျႃႇပၢၼ်ႇၼႆႉၶႃႈၼႃႇ။ ပေႃးပၼ်မၼ်းၸူႉသိုၵ်းဝႆႉၼႆ မၼ်းၸၢင်ႈၵႂႃႇလုၵ်ႉလၢမ်းဢဝ်မိူင်းပိူၼ်ႈ ၵႂႃႇႁဵတ်းႁၢႆႉႁဵတ်းမိူင်ႈၼိူဝ်ပိူၼ်ႈၼၼ်ႉၶႃႈၼႃႇ။ ဢမေႇရိၵၢၼ်ႇၵေႃႈ ဢမ်ႇဝႆႉၸႂ်ၶဝ်။ ၵူၺ်းၵႃႈ ဢမေႇရိၵၢၼ်ႇၵေႃႈ မႃးႁၢင်ႈၼႆႉပၼ်ၶဝ်ၶႃႈၼေႃႈ။ ဢမေႇရိၵၢၼ်ႇၵေႃႈ မႃးဢဝ်ႁူမ်ႇလူမ်ႈပၼ်မိူင်းၶဝ်။ ၵူၺ်းၵႃႈ ဢမေႇရိၵၢၼ်ႇၼႆႉ မၼ်းမိူၵ်ႈၶႃႈၼေႃႈ၊ မၼ်းမိူၼ်မၢၼ်ႈၶႃႈ။ မၢၼ်ႈၼႆႉတႄႉ မႃးဢဝ်ႁူမ်ႇလူမ်ႈပၼ်မိူင်းတႆးႁဝ်းၼႆႉ မၼ်းၸႂ်ႈႁူမ်ႇလူမ်ႈၶႃႈလူး၊ မႃးၸူၼ်ၵိၼ် မႃးပေႉၵိၼ်ၵူၼ်းမိူင်းတႆးႁဝ်း၊ တဵၵ်းတဵင်ၵူၼ်းမိူင်းတႆးႁဝ်း၊ ဢမ်ႇပၼ်သွၼ်လိၵ်ႈတႆးဝႃႈ မိူဝ်ႈပၢၼ်ၵူႈပွၵ်ႈၶႃႈၼႃႇ၊ မိူဝ်ႈပၢၼ်ၼေႇဝိၼ်းၼႃႇ။ ဢမေႇရိၵၢၼ်ႇၶဝ် ပိူၼ်ႈၸႂ်ႉၸိူင်ႉၼၼ်ၶႃႈ၊ ပိူၼ်ႈမႃးပႂ်ႉပၼ်မိူင်းၵျႃႇပၢၼ်ႇၵေႃႈ ပေႃးၵျႃႇပၢၼ်ႇပၼ်ငိုၼ်းလိူၼ်သိုၵ်းၶဝ်ၼႆၵေႃႈ ၶဝ်ဢမ်ႇမႃးႁဵတ်းသင်တီႈၵျႃႇပၢၼ်ႇၶဝ်။ ၵျႃႇပၢၼ်ႇၶဝ် ၶႂ်ႈၵႃႉၶႂ်ႈၶၢႆ ၸိူင်ႉႁိုဝ်ၶၢႆ ၶဝ်ၵေႃႈမီးလူင်ပွင်ၸိုင်ႈႁင်းၶဝ်ၼၼ်ႉၶႃႈၼႃႇ။ ၽၢႆႇႁဵတ်းၶိူင်ႈၸၢၵ်ႈ ၵူႈၸိူဝ်ႉၵူႈမဵဝ်းၼႆႉ ၵျႃႇပၢၼ်ႇၶဝ်ၵေႃႈ ဢမ်ႇၸႂ်ႈငၢႆႈငၢႆႈၶႃႈၼႃႇ။ မိူၼ်ၸိူင်ႉၼင်ႇ ႁဝ်းၶီႇယူႇမိူဝ်ႈလဵဝ်ၼႆႉ လူတ်ႉၵႃး ဝီႇၵူဝ်ႇဝႃႈ တူဝ်ႇယူဝ်ႇတႃႇဝႃႈ လီႇမႅၵ်ႉ ဢီႇသူႇသူႇဝႃႈ ၼီႇသၼ်ႇဝႃႈၶႃႈၼေႃႈ သူႇသူႇၵီႇဝႃႈၼႆၸိူဝ်းၼႆႉ လူတ်ႉၶိူင်ႈႁွၼ်ႇတႃႇဝႃႈၼႆၸိူဝ်းၼႆႉၶႃႈၼေႃႈ ႁွၼ်ႇတႃႇၸိူဝ်းၼႆႉ သူႇသူႇၵီႇ ၸွမ်းၸိူဝ်းၼႆႉၶႃႈၼေႃႈ ယႃႇမႃႇႁႃႇၸိူဝ်းၼႆႉ မၼ်းပဵၼ်လူတ်ႉၵျႃႇပၢၼ်ႇတင်းၼၼ်ႉၶႃႈၼႃႇ။ လူတ်ႉၵျႃႇပၢၼ်ႇတင်းၼၼ်ႉ ၶွင်ၵျႃႇပၢၼ်ႇၼႆႉ ၶၢမ်ႇၵေႃႈမၼ်းၶၢမ်ႇၶႃႈၼေႃႈ ၵႃႈၶၼ်မၼ်းၵေႃႈသမ်ႉယႂ်ႇၶႃႈၼေႃႈ။ ၶႄႇၼႆႉ မႃးယိူင်ႈၵျႃႇပၢၼ်ႇၼႆႉ မႃးယိူင်ႈၵူႈၸိူဝ်ႉၵူႈမဵဝ်းၶႃႈၼေႃႈ။ မႃးယိူင်ႈလူတ်ႉလိမ်းၸိူဝ်းၼႆႉၶႃႈၼေႃႈ လေႃႇၵျႃးဝႃႈ ၸမ်ႇပူဝ်ႇဝႃႈၼႆ မိူဝ်ႈၵွၼ်ႇၼႆႉၶႃႈၼေႃႈ။ ၵႃႈၶၼ်မၼ်းၵေႃႈ ပေႃးလိူဝ်လူတ်ႉလိမ်း လူတ်ႉႁွၼ်ႇတႃႇၶွင်ၵျႃႇပၢၼ်ႇၼႆႉ ၵူၺ်းၵႃႈ မၼ်းသမ်ႉၶၢမ်ႇႁၢင်ႈလႆႈႁၢင်ႈလီၶႃႈၼေႃႈ။ မိူဝ်ႈလဵဝ်ၼႆႉ ၶႄႇၶဝ်ႁဵတ်းဢွၵ်ႇမႃး လူတ်ႉၵႃး ၵူႈၸိူဝ်ႉၵူႈမဵဝ်း ทุกสิ่งทุกอย่างၼႆႉ ႁႂ်ႈမၼ်းၶၢမ်ႇမိူၼ်ၶွင်ၵျႃႇပၢၼ်ႇၼႆႉ မၼ်းၶၢမ်ႇၶႃႈ။ ไม่มีคุณภาพ ၼႆၶႃႈ တၢင်းမိူင်းထႆးပိူၼ်ႈဝႃႈၶႃႈၼေႃႈ။ လၢၼ်ႉ 10 ဝၢတ်ႇ 20 ဝၢတ်ႇ ၵႂႃႇသိုဝ်ႉမႃး ၸမ်တၼ်းလႆႈၸႂ်ႉ ဝၢင်းမဵဝ်း ပေႃးၵွႆဝႆႉယဝ်ႉၶႃႈၼႃႇ။ ၼၼ်ႉပဵၼ်ၸိူင်ႉၼၼ်ၼႃႇ။ ၶွင်ၼႆႉ ၶွင်လီၼႆႉ ပဵၼ်ၶွင်ၵျႃႇပၢၼ်ႇၶႃႈၼေႃႈ။ မိူင်းၶႄႇၼႆႉ ႁဵတ်းဢွၵ်ႇမႃးယိူင်ႈၵျႃႇပၢၼ်ႇသေတႃႉၼႆ ၵႃႈၶၼ်မၼ်းပေႃးသေတႃႉၵေႃႈ တၢင်းလီမၼ်း ဢမ်ႇပႆႇၶိုတ်းၵျႃႇပၢၼ်ႇၼႆၶႃႈၼေႃႈ။ ၵျႃႇပၢၼ်ႇၼႆႉၵေႃႈ ပၢႆးမၢၵ်ႈမီးမၼ်းၵေႃႈ ၶိုၼ်ႈယႂ်ႇမႂ်ႇသုင်မႃးတႄႉတႄႉၶႃႈၼေႃႈ။ ဝၢႆးသိုၵ်းၵမ်ႇၽႃႇပွၵ်ႈသွင်မႃးၼႆႉၶႃႈၼႃႇ။ မိူဝ်ႈလဵဝ်ၼႆႉ မိူင်းၵမ်ႇပူးၶျႃးၵေႃႈ ၶႂ်ႈလႆႈမိူင်းထႆးၶႃႈၼေႃႈ၊ ၶႂ်ႈလႆႈမိူင်းထႆး တေၵႂႃႇတၢင်ႇယိုၼ်ႈဢဝ်တၢင်းလုမ်းတြႃးၵမ်ႇၽႃႇ။ ဢမေႇရိၵၢၼ်ႇၼႆႉၵေႃႈ ယၢမ်ႈၵႂႃႇၶိုၼ်ႈလုမ်းတြႃးၵမ်ႇၽႃႇမႃးၶႃႈၼေႃႈ၊ ယၢမ်ႈသုမ်းတီႈလုမ်းတြႃးၵမ်ႇၽႃႇမႃးၼႆ။ မိူဝ်ႈလဵဝ်ၼႆႉ ၽႂ်ဢမ်ႇဢဝ်ၶႃႈ လုမ်းတြႃးၵမ်ႇၽႃႇၶႃႈၼႃႇ။ ပိူၼ်ႈၸႂ်ႉဢမေႇရိၵၢၼ်ႇၵႂႃႇၶိုၼ်ႈလုမ်းၵမ်ႇၽႃႇၵေႃႈ ဢမေႇရိၵၢၼ်ႇဢမ်ႇၵႂႃႇယဝ်ႉ၊ ၶႄႇၵေႃႈ ၶႄႇဢမ်ႇၵႂႃႇၶႃႈၼေႃႈ၊ ၶႄႇဢမ်ႇဢဝ်ၸွမ်းၼႆၶႃႈဝႃႈ။ ထႆးႁဝ်းပီၼႆႉၵေႃႈ ပိူၼ်ႈတေဢမ်ႇၵႂႃႇယဝ်ႉၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ ယွၼ်ႉပိူဝ်ႈလုမ်းၵမ်ႇၽႃႇတႅပ်းတတ်းပၼ်လႄႈ မၼ်းၸႂ်ႈၼင်လိၼ်ၶဝ်ၼၼ်ႉၶႃႈၼႃႇ။ ထႆးၶဝ်လႆႈသုမ်းၽြႃးဝိႁၢၼ်ၵႂႃႇပဵၼ်လင်ၼႆၶႃႈၼေႃႈ။ ထႆးၶဝ်လႆႈသုမ်းၽႅၼ်ႇလိၼ်ၼႆ မိူဝ်ႈလဵဝ်ၼႆႉ ထႆးၶဝ်ပိူၼ်ႈႁွၼ်ႉႁႅင်းၶႃႈၼေႃႈ၊ ပိူၼ်ႈၶႂ်ႈႁၢမ်ႈၼႃႇ သိုၵ်းၶမဵၼ်ၼႆႉၼႃႇ၊ ပိူၼ်ႈၶႂ်ႈတိုၵ်းၶႂ်ႈယိုဝ်းၼႃႇယဝ်ႉ။ ၵမ်းၼႆႉ ပိၵ်ႉလၢၼ်ႇၶႃႈၼေႃႈ၊ ပိူၼ်ႈပိၵ်ႉလၢၼ်ႇ ပိူၼ်ႈလႆႈပိၵ်ႉတင်ႈတႄႇ 2 မူင်းဝၢႆးဝၼ်းၵႂႃႇၶႃႈၼေႃႈ၊ ပိူၼ်ႈ တင်ႈတႄႇ 4 မူင်းၵႂႃႇၼႆႉ ပိူၼ်ႈလႆႈပိၵ်ႉလၢၼ်ႇၼႆၶႃႈၼေႃႈ။ ယဝ်ႉၵေႃႈ သမ်ႉတေပိုတ်ႇၶိုၼ်း 8 မူင်းၵၢင်ၼႂ်ၼႆၶႃႈၼေႃႈ။ ပိုတ်ႇ 8 မူင်းၵၢင်ၼႂ် သမ်ႉတေပိၵ်ႉ 4 မူင်းၵၢင်ၶမ်ႈၼႆ။ ၵမ်းၼႆႉသမ်ႉ ဢၼ်ပဵၼ်ဢီသင်ၶႃႈ ဢၼ်ပဵၼ်ၵမ်ႇပူးၶျႃးၶဝ်သမ်ႉပိၵ်ႉ ပိုတ်ႇလႃႇၼႆႉ ပိုတ်ႇ 9 မူင်းၵၢင်ၼႂ်ၼႆၶႃႈၼေႃႈ။ သမ်ႉပိၵ်ႉ 2 မူင်းဝၢႆးဝၼ်းႁႂ်ႈၼႆ။ ၵမ်းၼႆႉ ၵမ်ႇပူးၶျႃးၶဝ် တင်းထႆးၶဝ်ၵေႃႈ ပိၵ်ႉလႃႇၼႆႉ ဢမ်ႇတူင်ႇၵၼ်ၼႆၶႃႈၼေႃႈ။ တၢင်းၵမ်ႇပူးၶျႃးၶဝ်ၼႆႉၵေႃႈ သမ်ႉလႆႈပိုင်ႈဢိင်ဢၢင်ႈၵူဝ်းမိူင်းထႆး ၵူႈၸိူဝ်ႉၵူႈမဵဝ်းၼႆၶႃႈ။ ၸဵမ်ၶွင်ၵိၼ်ၶွင်ယမ်ႉ ပုၼ်သီႇမဵၼ်ႇ ၵူႈၸိူဝ်ႉၵူႈမဵဝ်း လဵၵ်း ဢုပၵွၼ်းၵေႃႇသၢင်ႈၼႆၶႃႈၼႃႇ လႆႈသိုဝ်ႉမိူင်းထႆးမူတ်းၶႃႈ။ တဵမ်သပျႃး ၶူဝ်းၼုင်ႈတၢင်းဝႆ ၸိူဝ်းၼႆႉၶႃႈၼေႃႈ။ ပေႃးဝႃႈပိၵ်ႉလၢၼ်ႇၼႆၵေႃႈ ပီႈၼွင်ႉၵမ်ႇပူးၶျႃးၶဝ်ၵေႃႈ လိူတ်ႇလွၼ်ႉမိူၼ်ၵၼ်ၼႆၶႃႈၼေႃႈ။ ယွၼ်ႉပိူဝ်ႈၽူႈၼမ်းၶဝ် လေႃးၽမၼ်းယႂ်ႇ မၼ်းမီးၼင်လိၼ်ႁင်းၵူၺ်းမၼ်း ယဝ်ႉမၼ်းပႆႇပေႃး မၼ်းတိုၵ်ႉၶႂ်ႈလႆႈၼင်လိၼ်မိူင်းထႆးထႅင်ႈၼၼ်ႉၶႃႈၼႃႇ။ ၵမ်းၼႆႉ ဢၼ်တီႈၶဝ်ႁႃလၢႆးလႆႈၼႆႉ ႁႃလႆႈၸိူင်ႉႁိုဝ်ၼႆ မိူင်းၵမ်ႇပူးၶျႃးၼႆႉၶႃႈၼႃႇ ဢၼ်ၶဝ်ႁႃလၢႆးလႆႈၼႆႉ ၶဝ်ပိုတ်ႇဝွၼ်ႇၶႃႇသီႇၼူဝ်ႇၼႆၶႃႈဝႃႈ ၶဝ်ပိုတ်ႇပၢင်တေႃႇပၢင်လွင်း တီႈပွႆးပဵတ်ႇၼႆၶႃႈၼေႃႈ။ ၵူၼ်းထႆးသမ်ႉၵႂႃႇလဵၼ်ႈၼႆၶႃႈ။ ၵူၼ်းထႆးၼႆႉ သမ်ႉတိတ်းႁိၼ်ႉပၢင်တေႃႇပၢင်လွင်းၼႆ ၶၢမ်ႈလၢၼ်ႇၵႂႃႇၼၼ်ႉၶႃႈၼႃႇ။ ၶၢမ်ႈၶဝ်ႈၶၢမ်ႈဢွၵ်ႇႁႂ်ႈၼၼ်ႉ ၵူႈမိုဝ်ႉၵူႈဝၼ်းၼၼ်ႉၶႃႈၼႃႇ။ ၵူၼ်းတၢင်းၵမ်ႇပူးၶျႃးၵေႃႈ သမ်ႉၶၢမ်ႈလၢၼ်ႇၼၼ်ႉၵေႃႈၶႃႈ ၶၢမ်ႈယဝ်ႉမႃးႁဵတ်းၵၢၼ်တၢင်းၽင်ႇမိူင်းထႆး ပေႃးၵၢင်ၶမ်ႈ သမ်ႉၶိုၼ်းပွၵ်ႈမိူဝ်း ႁဵတ်းၼႆၶႃႈဝႃႈၼႃႇ။ ၵူၼ်းထႆးသမ်ႉ မီးငိုၼ်းယဝ်ႉ သမ်ႉၶိုၼ်းၵႂႃႇလဵၼ်ႈပၢင်တေႃႇပၢင်လွင်း ဝွၼ်ႇၶႃႇသီႇၼူဝ်ႇ တီႈပွႆးပဵတ်ႇ ႁဵတ်းၼႆၶႃႈၼေႃႈ။ ဢၼ်တီႈၶဝ်လႆႈငိုၼ်းၼမ်ၼႃႇၼႆႉ ၵမ်ႇပူးၶျႃးၼႆႉ ၶဝ်မီးထုၼ်းၸိၼ်းသီထဝ်း ၵႂႃႇလူင်းထုၼ်းၼႂ်းမိူင်းၶဝ်ႁေ ၶဝ်ပိုတ်ႇပၢင်တေႃႇပၢင်လွင်းႁေၶႃႈၼေႃႈ။ ယဝ်ႉၵေႃႈ ၶဝ်မီးသင်ထႅင်ႈၶႃႈ ပိုတ်ႇပၢင်တေႃႇပၢင်လွင်းၵေႃႈ မီး ၶေႃးသႅၼ်ႇတိူဝ်ႇၶႃႈၼေႃႈ။ ၶဝ်တေပိုတ်ႇဝႆႉၵႅင်ႉၶေႃးသႅၼ်ႇတိူဝ်ႇၸိူဝ်းၼႆႉၶႃႈၼႃႇ တီႈမိူင်းသီႇႁႃႇၼုဝိဝ်း ဢၼ်ၼၼ်ႉၼႃႇၶႃႈၼႃႇ။ ဢၼ်ၼၼ်ႉၵေႃႈ ပဵၼ်လွင်ႈဢပၢႆႇယမုၵ်ႉလၢႆလၢႆ ဢၼ်ဢမ်ႇလီလၢႆလၢႆၼႆၶႃႈဝႃႈ ဢၼ်တီႈငိုၼ်းၶဝ်ႈမိူင်းၶဝ်ၼႆႉ ၶဝ်တေၽုၵ်ႇမၢၵ်ႇၶဝ်ႈတဝ်ႈၼမ်ႉႁေ မႃးၶၢႆတၢင်းမိူင်းထႆးၶႃႈၼေႃႈ။ မၼ်းသမ်ႇပလၢင်ႇၶဝ် ၽၵ်းၵၢတ်ႇလုင်း ၽၵ်းၵၢတ်ႇမွၵ်ႇ ၵႃႇရမ်ႇ ၸိူဝ်းၼႆႉ ၵူႈၸိူဝ်ႉၵူႈမဵဝ်းၼႆႉ လႆႈမႃးၶၢႆတၢင်းမိူင်းထႆးၼႆႉ။ ပေႃးဝႃႈထႆးၶဝ်ပိၵ်ႉလၢၼ်ႇၼႆၵေႃႈ ၶဝ်ၵေႃႈတုၵ်ႉၶမိူၼ်ၵၼ်ၼႆၶႃႈၼေႃႈ။ ဢၼ်တႃႇတေၵႂႃႇႁႃၶၢႆတၢင်ႇၸိူဝ်ႉတၢင်ႇမိူင်း တၢင်ႇမိူင်းၸိူဝ်းၼႆႉၵေႃႈ ပိူၼ်ႈဝၢႆႉၶွတ်ႇၶဝ်ၶႃႈၼေႃႈ၊ ပိူၼ်ႈပိၵ်ႉပႅတ်ႈပၢႆးမၢၵ်ႈမီးၶဝ် မိူၼ်ၸိူင်ႉၼင်ႇ မိူင်းၾရင်ႇသဵတ်ႈၶဝ် ဢမေႇရိၵၢၼ်ႇၸိူဝ်းၼႆႉၵေႃႈ ပိၵ်ႉပၢႆးမၢၵ်ႈမီးၵမ်ႇပူးၶျႃး။ ၵွပ်ႈပိူဝ်ႈသင်ဢႃႇၼႆ ၵွပ်ႈပိူဝ်ႈဝႃႈ မၼ်းပဵၼ်မိူင်းၶွမ်ႇမိဝ်ႇၼိတ်ႉၶႃႈၼေႃႈ၊ မၼ်းပေႉၵိၼ်ၵူၼ်းမိူင်း မၼ်းတူၺ်းလူၵူၼ်းမိူင်းမၼ်းလီ ယဝ်ႉၵေႃႈ မၼ်းသမ်ႉပၼ်ၵႅင်ႉၶေႃးသႅၼ်ႇတိူဝ်ႇ မႃးယူႇမိူင်းမၼ်းႁေ လွၵ်ႇလႅၼ်ၵိၼ်ၵူၼ်းမိူင်း ပေႉၵိၼ်ၵူၼ်းမိူင်းႁေၼႆလႄႈ တင်းမိူင်းဢမေႇရိၵၢၼ်ႇၶဝ် တင်းမိူင်းယူးရူပ်ႉၶဝ် ၾရင်ႇသဵတ်ႈ ဢင်းၵိတ်ႉၶဝ် ၸိူဝ်းၼႆႉ ပိူၼ်ႈပိၵ်ႉပၢႆးမၢၵ်ႈမီးမၼ်းပႅတ်ႈၼႆၶႃႈၼေႃႈ။ မၼ်းၸၢင်ႈၵႂႃႇၶၢႆပၼ်ၽႂ် မၼ်းတေလႆႈၶၢႆပၼ်ၶႄႇႁေ ၶၢႆပၼ်ထႆးႁေၼၼ်ႉၵူၺ်းၶႃႈၼႃႇ။ ပေႃးဝႃႈထႆးၶဝ်ပိၵ်ႉလႅၼ်လိၼ်ယဝ်ႉၼႆၵေႃႈ ၵမ်ႇပူးၶျႃးၼႆႉၵေႃႈ တုၵ်ႉၶမိူၼ်ၵၼ်ၶႃႈ ပီႈၼွင်ႉၶဝ်။ ဢၼ်ပဵၼ်ႁႅင်းၵၢၼ်ႁႅင်းငၢၼ်းၵမ်ႇပူးၶျႃးႁေလႄႈ မႃးႁဵတ်းၵၢၼ်ယူႇတီႈၼႂ်းမိူင်းထႆးၼႆႉၵေႃႈ မီးလၢၼ်ႉပၢႆၼႆၶႃႈၼေႃႈ၊ မီးၼမ်ၼႃႇၶႃႈ။ ပေႃးၶႂ်ႈပိူင်ႈၵၼ်တင်းတႆးတင်းမၢၼ်ႈၼႆၶႃႈၼႃႇ။ ၵူၺ်းၵႃႈ မၼ်းတေမီးတၢင်းၽၢၵ်ႈဢီႇသၢၼ်ပုၼ်ႉ မီးတၢင်းၵုင်းထဵပ်ႈၸိူဝ်းပုၼ်ႉၶႃႈၼႃႇ ၵမ်ႇပူးၶျႃးၼႆႉၶႃႈ။ တၢင်းၵဵင်းမႆႇ သမ်ႉပဵၼ်တႆးၵမ်ႈၼမ်ၶႃႈၼေႃႈ၊ တၢင်းၵဵင်းမႆႇၼႆႉ ပဵၼ်တႆးၵမ်ႈၼမ်။ တေႃႇတၢင်းၵုင်းထဵပ်ႈၶဝ် ၵၢၼ်ႇၸၼပူႇရီႇၶဝ် ၸိူဝ်းၼႆႉ ပဵၼ်မၢၼ်ႈၵမ်ႈၼမ်၊ မၢၼ်ႈႁေ မွၼ်းႁေ ၵလဵင်ႇႁေၶႃႈၼေႃႈ။ ၵလဵင်ႇၼႆႉၵေႃႈ ပဵၼ်ယၢင်းၽိူၵ်ႇၼၼ်ႉၶႃႈၼႃႇ ပီႈၼွင်ႉၶဝ်။ လႄႈ ႁဝ်းၶႃႈၵေႃႈ လႆႈမႃးပိုင်ႈဢိင် ၵုင်ႇမုၼ်ငဝ်းမိူင်းထႆးၼႆႉၵေႃႈ ႁဝ်းလူဝ်ႇလႆႈႁူႉၸၵ်းၵုင်ႇမုၼ်ငဝ်းမိူင်းထႆး၊ ႁဝ်းလူဝ်ႇလႆႈႁူႉၸၵ်းၵုင်ႇမုၼ်ၸဝ်ႈမုၼ်ယႂ်ႇၶုၼ်ႁေႃၶမ်းပိူၼ်ႈ၊ ႁဝ်းလူဝ်ႇလႆႈႁူႉၸၵ်းၵုင်ႇမုၼ်ငဝ်းၽႅၼ်ႇလိၼ်မိူင်းထႆးၼၼ်ႉၶႃႈၼႃႇ။ ႁဝ်းမႃးပိုင်ႈႁူမ်ႈပိုင်ႈၽွႆးမၼ်း မိူၼ်ၸိူင်ႉၼင်ႇ ၵမ်ႇပူးၶျႃးၼႆႉ မႃးပိုင်ႈႁူမ်ႈပိုင်ႈၽွႆးမိူင်းထႆးယဝ်ႉ သမ်ႉႁူႉၸၵ်းၵုင်ႇၵျေးၸူးမိူင်းထႆးၶႃႈၼႆၼႃႇ။ ဢၼ်ၸႃႉဢၼ်ပဵၼ်ၵူၼ်းလၢႆႉသူတ်ႉၶဝ် တိၵ်ႉတွၵ်ႉ ယူႇထုပ်ႉၶဝ်ၵေႃႈ သႄႉၼႄးမိူင်းထႆးဝႃႈ မဵဝ်းၼၼ်ႉမဵဝ်းၼႆႉႁႂ်ႈၼႆဢႃႇ။ ၵူၼ်းထႆးၶဝ် ပိူၼ်ႈၵေႃႈဢမ်ႇပေႃးၶႂ်ႈႁၢၼ်ႉၸႂ် ပိူၼ်ႈၵေႃႈၶႂ်ႈၵႂၢတ်ႇလၢင်ႉၶဝ်ၶႃႈ။ သင်ၸိူဝ်ႉဝႃႈ ပဵၼ်ပၢင်တိုၵ်းၵၼ်မႃးတႄႉတႄႉၼႆ ပီႈၼွင်ႉၵမ်ႇပူးၶျႃးၼႆႉ ပိူၼ်ႈတေၵႂၢတ်ႇလၢင်ႉပႅတ်ႈမူတ်းမူတ်းၶႃႈဝႃႈ၊ ပိူၼ်ႈတေလိုပ်ႈမူတ်းမူတ်း ယဝ်ႉၵေႃႈ ပိူၼ်ႈတေႁပ်ႉပီႈၼွင်ႉတႆးႁဝ်းၶဝ်မႃးႁဵတ်းၵၢၼ်တႅၼ်းၶဝ်ၼႆၶႃႈဝႃႈၼႃႇ။ ပဵၼ်ၸိူင်ႉၼႆၶႃႈ၊ ပိူၼ်ႈတေႁပ်ႉပီႈၼွင်ႉတႆးႁေ မၢၼ်ႈႁေ လၢဝ်းႁေၼႆႉ ၶဝ်ဢဝ်မႃးႁဵတ်းၵၢၼ်တႅၼ်းတီႈၶဝ်ၶႃႈဝႃႈၼႆ။ ၵူၺ်းၵႃႈ ပေႃးဝႃႈမၼ်းပဵၼ်ပၢင်တိုၵ်းၵၼ်မႃးတႄႉတႄႉၼႆ ပိူၼ်ႈတေၺွပ်းသူင်ႇမူတ်းၶႃႈ ၵူၼ်းၵမ်ႇပူးၶျႃးၼႆႉၶႃႈၼႃႇ၊ ဢမ်ႇဝႃႈမႄႈယိင်း ဢမ်ႇဝႃႈၵူၼ်းၸၢႆး ၵွပ်ႈပိူဝ်ႈဝႃႈ မႃးၵိၼ်ယူႇၼွၼ်းၵိၼ်မိူင်းပိူၼ်ႈ ယဝ်ႉဢမ်ႇၵႃး ၵိၼ်ႁေၶီႈႁေ ႁမ်ႉမႃး ပၢႆမႃးၶႂ်ႈလႆႈမိူင်းပိူၼ်ႈထႅင်ႈ မႃးႁႄႉသမုၵ်ႉသုၵ်ႉၶတ်း မိူင်းထႆးထႅင်ႈႁႂ်ႈၼႆ ပိူၼ်ႈၵေႃႈဢမ်ႇပေႃးၶႂ်ႈႁၢၼ်ႉၸႂ်ၶႃႈၼႃႇ။ မၼ်းပဵၼ်ၸိူင်ႉၼႆ ပေႃးဝႃႈသိုၵ်းထႆးၶဝ်တႄႉ ပိူၼ်ႈယိူၼ်ႉဢဝ်ၶႃႈၼေႃႈ၊ သိုၵ်းၵမ်ႇပူးၶျႃးၼႆႉ ၶၢမ်ႈၶဝ်ႈမႃးႁဵတ်းၼႆ တိၵ်းတိၵ်း ၶဝ်ၶႂ်ႈလႆႈမိူင်းထႆးတိၵ်းတိၵ်းၶႃႈၼႆၼႃႇ။ မိူဝ်ႈလဵဝ်ၼႆႉ ၶဝ်ပႆႇၶျေႃႉပႆႇယွၼ်ႇၶႃႈ၊ ပႆႇၶျေႃႉပႆႇယွၼ်ႇ ပႂ်ႉထွမ်ႇတူၺ်းၶႃႈ ပီႈၼွင်ႉၶဝ်၊ သဵင်မၼ်းတေတႅၵ်ႇဝၼ်းလႂ်ၶႃႈၼႃႇ။ ပေႃးသဵင်မၼ်းတႅၵ်ႇ ဢလိုင်ႈ ဢလိုင်ႈမႃး မိူဝ်ႈပီ 54 ၶႃႈဝႃႈ ၶဝ်တိုၵ်းၵၼ်ၶၢဝ်းတၢင်း 10 ဝၼ်းၶႃႈၼႃႇ။ တိုၵ်းၵၼ်ၶၢဝ်းတၢင်း 10 ဝၼ်းၼႆႉ သိုၵ်းၵမ်ႇပူးၶျႃးၼႆႉ တၢႆယူႇတီႈ 68 ၵေႃႉၼႃႇ ဝႃႈၼႆၼႃႇ။ ပေႃးၶႃႈဢမ်ႇတွင်းၽိတ်းၵေႃႈၼေႃႈ မွၵ်ႈၼၼ်ႉၶႃႈ 68 ႁိုဝ် 78 ႁိုဝ်ၵေႃႈ ဢမ်ႇႁူႉၶႃႈၼႃႇ။ ယဝ်ႉၵေႃႈ ထႆးၶဝ်ၼႆႉ လုၵ်ႉလၢမ်းၶဝ်ႈၵႂႃႇၼႂ်းၽႅၼ်ႇလိၼ်ၵမ်ႇပူးၶျႃးၼႆႉ လႆႈၽႅၼ်ႇလိၼ်ၵမ်ႇပူးၶျႃးၼမ်တႄႉတႄႉၶႃႈၼေႃႈ။ ယဝ်ႉၵေႃႈ ၵူၼ်းဝၢၼ်ႈၵူၼ်းမိူင်းၶဝ် ႁိူၼ်းယေးၼႆႉ မၢၵ်ႇတူၵ်းသႂ်ႇၼႆႉ လူႉၵွႆၼမ်ၼႃႇၼႆၶႃႈဝႃႈ။ ၵမ်းၼႆႉ ဢေႃႈၶႃႈ မႂ်ႇသုင်ၶႃႈၼေႃႈ မႂ်ႇသုင်ၶႃႈ။ မီးၶၢဝ်ႇမီးငၢဝ်းထႅင်ႈဢၼ်ၼိုင်ႈၼႆၶႃႈၼေႃႈ။ ၶႃႈၵေႃႈတေယွၼ်းၵိုတ်းလိုဝ်ႈဝႆႉၵႃႈၼႆႉၼႆၶႃႈ။ မီးထုရႃႉမၢင်ယၢင်ႇၼႆၶႃႈၼေႃႈ။ ၶႃႈ မႂ်ႇသုင်ၶႃႈ။